Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. မိူဝ်ႈၼႆႉ ဝၼ်းၵျႃႇသပတေး ယမ်ထူၼ်ႈၼႃႇမႆႈ၊ ဢေႃႈ ဝၼ်းၸၼေႇ ယမ်ထူၼ်ႈၼႃႇမႆႈ၊ လိူၼ် 4 ၼႆႉ 13 ဝၼ်း၊ သီႇၵရိတ်ႉ ပီမိူင်းယႃႇ 1387 တူႇ၊ သႃႇသၼႃႇ ၶိင်းသႅင် ၽြႃးပဵၼ်ၸဝ်ႈ ၵႄႇသွင် 1569 ပီ ထူၼ်ႈမႃးယဝ်ႉၶႃႈ။ သင်ႇၶေႃး ပထမ မၢတ်ႈယမ် ဢေႃႈမုၼ်လူင် ၸဝ်ႈသြႃႇလူင်ႁဝ်း ၸဝ်ႈသြႃႇၶရႅမ် ဢရူႇၼႃႇၸၼ်ႇပရတေႇ ၽိၵ်ႉၶုသင်ႇၶ ပရႅတ်ႉသီႇတႅၼ်ႉ မၼ်းၸဝ်ႈ မႄႈမၢတ်ႈယမ်သေ ၶိုၼ်းသမ်ႉ ဢေႃႈမုၼ်ၶဝ် တင်းလူင်တင်းမိူင်းမႆႈၵေႃႈ မၢတ်ႈယမ်သေ ၶိုၼ်းသမ်ႉ ၼႂ်းၵေႃႈ ပရူႇၵႃႇ ဢမေႇရိၵႃႇၶဝ် ၵႃႈၸိူဝ်း ၵႃႈပတေႃႇ ၸဝ်ႈၶူးမႃး သူၸဝ်ႈ တင်းလူင်တင်းမိူင်းမႆႈၵေႃႈ ၶိုၼ်းသမ်ႉ ဢလုၵ်ႈတၵႃႇ ဢလုၵ်ႈတၵႃႇ ၸဝ်ႈပေႃႈၶဝ် သူၸဝ်ႈ တင်းမိူင်းမႆႈၵေႃႈ ဝႆႉပၼ်မဵတ်ႉတႃႇသေ တြႃးၶမ်းတူဝ်ၸဝ်ႈၼႆႉ သူၸဝ်ႈ တင်းမိူင်းဢွၼ်သေ ႁၼ်ၼႆ ထွမ်ႇငႃႈထွမ်ႇမႃး ငိၼ်းမႃးသေ ၵၢၼ်ပဵၼ်ၼႆလႃႈ ၽူၼ်ၼႆႉၶဝ်ဝႃႈ ပဵၼ်ၼႆလႃႈ ၽူၼ်မႃးၼေႃႈ ပဵၼ်ၼႆ တၢၼ်ႇ ၽူၼ်ၼႆႉၶဝ် ပဵၼ်ၼႆ လီသိပ်း ၵႃႈၼႆဝႃႈ ၵႄႈဝူင်ႈၵၢင်မႆႈ သူၸဝ်ႈ ၽူၼ်မႆႈၶမ်းၼႆႉ တၢၼ်ႇႁႂ်ႈၵႄႈမႆႈ မိူဝ်ႈႁူႉတြႃးၼႆႉ တူႇသႂ်ႇၸႂ်ၼႆႉ တြႃးမႆႈဢဝ်ၶဝ်သေ ဢဝ်မႃးၶဝ်ၼႆႉၼႆႉသေ ႁူႉသူၵႄႈ သဵင်ၼႆႉၶဝ် သဵင်ၵူၼ်းၼႆႉၶဝ် မႃးႁႂ်ႈၵႄႈ လုမ်းၵႃႈၼမ် ၵေႃႈပဵၼ်ၼႆသေ သူၸဝ်ႈ ထမ်ႇမသဝၼႃႇၼႆႉ တြႃးၶမ်းတူဝ်ၸဝ်ႈၼႆႉ ႁဝ်းထွမ်ႇၵႄႈ မဝ်းတွင်ႉၼၼ်ႉၼေႃႈ ပိူၼ်ႈမႆႈ မႃးၽႃႇၸရၢပ်ႈသေ ၶၢမ်ႇသေ ၽြႃးၸဝ်ႈမႆႈ ဢဝ်ၼိမ်သေဝႆႉ ဢမႂ်ႇၵေႃႈ ဢၵျူဝ်းလူင်ၼမ်ဝႃႈ ၽြႃးၸဝ်ႈမႆႈ ဢမႂ်ႇၵေႃႈ သိၼ်ဢလိူင်ႇၼမ်ဝႃႈ တူဝ်ၽြႃးၸဝ်ႈၼႆႉ ၵႃႇယၽြႃးၸဝ်ႈၼႆႉ သူပ်းၽြႃးၸဝ်ႈၼႆႉ ၵုမ်ႇသေဝႆႉၼႆႉ ဢမႂ်ႇၼႆႉ ဢၵျူဝ်းလူင်ၼမ်ဝႃႈ သင်ဝႃႈတြႃးၼႆႉ မဝ်းတွင်ႉၼၼ်ႉၼေႃႈ ၵေႃႈပဵၼ်ၼႆသေ သူၸဝ်ႈ တင်းလူင်တင်းမိူင်းမႆႈၵေႃႈ တွင်ႈပၼ်မႃးၵေႃႈယဝ်ႉ။ မိူဝ်ႈၼႆႉ ပေႃႈတၵႃႇထူဝ်း ၸဝ်ႈၼွႆႉၼူၵ်ႉႁူဝ်ပၢၵ်ႇ ၶိုၼ်းၸမ်ႉ မႄႈတၵႃႇထူဝ်း ၼၢင်းၶၢင်ႇႁူဝ်ပၢၵ်ႇ ၶဝ်ၸဝ်ႈ တင်းႁိူၼ်းတင်းယေး မူၼ်ႈ ၸေႇတၼႃႇသၢမ်ပိူင် ပုပ်ႉပၸေႇတၼႃႇ မုၼ်ႇၸၸေႇတၼႃႇ ဢပရၸေႇတၼႃႇ။ ၸေႇတၼႃႇၼႆႉ ဢဝ်တႄႉသေ သင်ႇၶေႃးပထမ သတ်ႉထႃႇၼႆႉ ဢဝ်တႄႉသေ မၼ်းၼႆႉ ပွႆႇလူင်းၵႂႃႇလူၺ်ႈၼႆႉ ႁၢင်ႈမႃးၵႃႈၼႆႉ ၵေႃႈပဵၼ်ၼႆသေ သူၸဝ်ႈမၼ်းၼႆႉ ဝၼ်းထွတ်ႈဝၼ်းမျၢတ်ႈလူင် ၽြႃးၸဝ်ႈမႆႈ ဝႃႈဢဝ်ပဵဝ်ႇ မုၼ်ႇၸၸေႇတၼႃႇ ဝႃႈၼႆႉ ပုပ်ႉပၸေႇတၼႃႇၼႆႉ ဢမႂ်ႇဢၼ်ၶႃႈၸႂ်ဢၼ်ဢၢင်ႈဢၼ်ဢေးၼႆႉ ဢမႂ်ႇပႄႉၸုင်ယဝ်ႉၵႂႃႇ ၼႆႉ မုၼ်ႇၸၸေႇတၼႃႇ မုၼ်ႇၸၸေႇတၼႃႇၼႆႉ မိူဝ်ႈလူးသူၼႆႉ ဝႃႈပဵဝ်ႇ ၽူႈၸႂ်ၼႆႉ ဢေႃႈ ပႄႉယဝ်ႉ ဢွင်ႈယဝ်ႉ လူးယဝ်ႉ တၢင်းယဝ်ႉ ဢေႃႈ လူးယဝ်ႉ တၢင်းယဝ်ႉ ၽူႈၸႂ်ၼႆႉ ၶႃႈၸႂ်သေ ၼႆႉၵေႃႈ ဝႃႈပဵဝ်ႇ ဢၼ်ၼၼ်ႉ မႆႈဝႃႈ ၵႃႈၼႆႉဝႃႈၵႃႈ ဢုၵတ်ႉထ ၵုသလၵမ်ႇမ ၼႆၸိုင်ဝႃႈ ဢုၵတ်ႉထ ၵုသလၵမ်ႇမ ဝႃႈ ၵူႈဢလႂ်ၶဝ်ၵႆ ၵႃႈၼႃႈၼႆႉ တတွင်ႇပွႆႇ ၵႃႈၼႃႈၼႆႉ တီႈၸဵၼ်ႇတီႈႁဵတ်း ၶုၼ်ႁၢင်ႈသၢင်ႇထူဝ်ႇ ၽြႃးပဵၼ်ၸဝ်ႈ ၵွင်မူးၸေႇတီႇ ႁိူၼ်းထမ်ႇမ ထမ်ႇမၸေႇတီႇ ၶဝ်တီႈႁဵတ်းၼႆႉ ၽူႈၸႂ်မႆႈ ၶႃႈလႄႈၵႄႈ ဢၢင်ႈဢေးသေ မၼ်းၼႆႉ ႁဵတ်းသေ ဢဝ်ၶွင်ပီႈၸုင်ၵႂႃႇ ဢၼ်ၼၼ်ႉၼႆႉ ၽူႈၸႂ်ၼႆႉ ဢဝ်ပဵဝ်ႇသေ မိူဝ်ႈလူးမိူဝ်ႈတၢင်း လူးယဝ်ႉတၢင်းယဝ်ႉ ဢဝ်ပဵဝ်ႇသေ ဢူဝ်ႈၵေႇ မိူဝ်ႈၵႄႈ ဢုၵတ်ႉထ ၵုသလၵမ်ႇမ ၼႆဝႃႈၼႆႉ ၶွင်လူးၼႆႉ ယႂ်ႇလူင်ၼမ်ဝႃႈ သင်ဝႃႈ ၽႂ်သင်လႄႈ မိူဝ်ႈသင်ၵေႃႈ ပထမသတ်ႉထႃႇၼႆႉ ဢဝ်တႄႉ ဢၼ်ၼႆႉ တီႈႁဵတ်း ၽြႃးသူးလိူင်ႇတီႈႁဵတ်း ၶုၼ်ႁၢင်ႈသၢင်ႇထူဝ်ႇ ၵွင်မူးၸေႇတီႇတီႈႁဵတ်း ၵုၵ်ႉတီႈတီႈႁဵတ်း ၼႆသေ ၶႃႈၸႂ်မႃး ၶႃႈၸႂ်သီႇဢူး ဢၢင်ႈဢေႇသီႇဢူး တီႈၶိုၼ်းၼႃႇ ႁဝ်းမႃးႁဵတ်းၼႃႇ။ ဢၼ်ၼၼ်ႉမႄႈဝႃႈ ဢုၵတ်ႉထ ဢုမၵ ဢုမၵ ဢုမၵၵမ်ႇမဝႃႈ။ ၼႆသေ ၽူႈၸဝ်ႈႁဝ်းမႂ်ႇ ပုပ်ႉပၸေႇတၼႃႇၼႆႉ တီႈၵႄႈႁဝ်း မႂ်းပႄႉၸုင်းႁဝ်းသေ ပႄႉၸုင်းၼၼ်ႉငေႃႈလႃႈ ၶႃႈၸႂ် ၼႆႉ လူၵႄႈ တူၺ်းသုမ်းၵူႈလူး တီႈပဵၼ်ၶူဝ်လူး မႂ်းပဵၼ်ၶူဝ်ၵူႈလူး ၼႆသေ ၶႃႈၸႂ်သေ ႁဝ်းလူၵႄႈ ဢၵျူဝ်းၼႆႉ ယွမ်းၵႃႈၼမ်ဝႃႈ။ ၵွပ်ႈပိူဝ်ႈၼႆသေ မိူဝ်ႈၸူဝ်ႈၶိင်းသႅင်ၽြႃးပဵၼ်ၸဝ်ႈၼႆႉယဝ်ႉ ၸေႇတီႇၵွင်မူးၼႆႉၶဝ် ၸဝ်ႈမူၼ်းၼီႇႁၢၼ်းၼႆႉၶဝ် ၶဝ်ၸဝ်ႈ ဢဝ်ၼိပ်ႉပၢၼ်ႇၵႄႈ မိူဝ်ႈၵႄႈ ၸေႇတီႇၵွင်မူး ထတ်းၶဝ်ၼႆႉၶဝ် ဢဝ်သိင်ႇၼႆႉသေႁဵတ်းႁႂ်ႈ ၵွပ်ႈပိူဝ်ႈၼႆသေ ဝၢႆးလင်ၶိင်းသႅင်ၽြႃးပဵၼ်ၸဝ်ႈ မၼ်းၸဝ်ႈငၢႆးဢဝ်ၼိပ်ႉပၢၼ်ႇၼႆႉယဝ်ႉ ထတ်းမၼ်းၸဝ်ႈၼႆႉၶဝ် ဢဝ်သေ ႁဵတ်းၵွင်မူးၸေႇတီႇႁႂ်ႈ။ ၵွပ်ႈပိူဝ်ႈၼႆသေ ၸေႇတီႇဝႃႈၵႄႈ သီႇၽၼ်းၼမ်ယင်း ၼႆၶဝ်ႁဝ်းၼႆႉသေ ဢဝ်ပွင်ဢဝ်လႅင်းသေ တင်းမိူင်းၵေႃႈ ဝႃႈႁူႉဝႃႈတွင်းၼမ်။ ဓာတု စေတိယ ပရိဘောဂ စေတိယ ဥဒေသိက စေတိယ ဓမ္မ စေတိယ ဓာတု စေတိယ ဓာတု စေတိယ ၼႆယဝ်ႉ ထတ်းၶိင်းသႅင်ၽြႃးပဵၼ်ၸဝ်ႈ ဝၢႆးလင်မၼ်းဢဝ်ၼိပ်ႉပၢၼ်ႇၼႆႉ ထတ်းမၼ်းၸဝ်ႈၼႆႉၶဝ် ဢဝ်သေ သၢင်ႈထတ်းႁဵတ်းၵွင်မူးၸေႇတီႇ ၽူမ်ႁူဝ်မၼ်းၸဝ်ႈၼႆႉၶဝ် ဢဝ်သေ ႁဵတ်းၵွင်မူးၸေႇတီႇသေ သၢင်ႈထတ်း မိူဝ်ႈမၼ်းၸဝ်ႈငၢႆး သင်ႇၶေႃးပထမ ပဵၼ်ၽြႃးသေ ငဝ်းတူၼ် ဝႃႈၼႆဝႃႈ ရႃႇၸၵႁ ရတၼၵႃႇရ ငဝ်းတူၼ်ဢလဝ်ႈ ၵႅင်ႈလူႉ ငဝ်းတူၼ်ၼႃႇ ၸႂ်ႈ ၸႂ်ႈ ငဝ်းတူၼ် မၢႆမၼ်းငၢႆး ၼင်ႇသီငၢႆး ဢူးသူၼႆႉ မိူဝ်ႈမႂ်း တပူႇသၼႁပလိၵ ငၢႆးသွင်ၶႃႈ ငၢႆးၸဝ်ႈလွင်ႈၵႃႈ ၸဝ်ႈပူႇၵႃႈ ငၢႆးလုၵ်ႈမိူင်းဢေႃးတိသႃႇ မႂ်းၵၼ်ၵႃႈမိူင်း ဝႃႈၼႆဝႃႈ ၵႃႈမိူင်းပရမႃႇ မိူဝ်ႈမႂ်း သင်ၶႃႈၼႆႉ မႅင်းသၼႃႇ ငၢႆးႁႂ်ႈၼႆႉ သွင်ၶႃႈ ၽြႃးပဵၼ်ၸဝ်ႈမၼ်းမႂ်း ငဝ်းတူၼ်မႂ်း ၼင်ႇသီဢူးၼႆႉ မိူဝ်ႈမႂ်း ရႃႇၸယတၼႃႇ ငၢႆးဝႃႈ ငၢႆးႁင်းမတ်ႉမဝ်ႇ ရႃႇၸယတၼႃႇ ငဝ်းတူၼ် ရႃႇၸယတၼႃႇ မႂ်း မၼ်းမႂ်း ၼင်ႇသူၼႆႉ မိူဝ်ႈမႂ်း သွင်ၶႃႈသွင်ၸဝ်ႈမႃးသေ ၽြႃးပဵၼ်ၸဝ်ႈမႂ်း မႃးလူၶဝ်ႈသွမ်း လူၶဝ်ႈသွမ်းယဝ်ႉၵႄႈ မိူဝ်ႈမႂ်း ၽြႃးပဵၼ်ၸဝ်ႈမႂ်း တွင်ႈပၢၼ်း ၽုင်းႁူဝ်မၼ်းၸဝ်ႈၼႆႉ သႅၼ်ႁၼ်သႅၼ်ၼွင်ႉဢၢႆႈသေ ၽြႃးပဵၼ်ၸဝ်ႈ ၽုင်းႁူဝ်မၼ်း ဢၢႆႈ ၵေႇသထႃႇတုၼႆႉ သွင်ၶႃႈမႂ်း ႁႂ်ႈ မႂ်းဢမႂ်းၵႃႈသေ ပေႃးမိူင်းမၢၼ်ႈမႂ်းၼႆႉ မၼ်းမႂ်း ႁဵတ်းၵွင်မူးၸေႇတီႇသေ သၢင်ႈထတ်း ၵွပ်ႈပိူဝ်ႈၼႆသေၼႃႇ ဓာတု စေတိယ ဓာတု စေတိယ ဢၼ်ၶိုင်ဢၼ်ၶိင်းသႅင်ၽြႃးပဵၼ်ၸဝ်ႈ တူဝ်မၼ်းမႂ်း ထတ်းၼႆႉၶဝ် ဢမ်ႇၶဝ် ငၢႆးမိူင်းသီႇႁူဝ်မႂ်း မၼ်းၶဝ်မႅင်းၼႆႉ ဢမ်ႇၶဝ်တင်းမိူင်းမႂ်း ဓာတု စေတိယ ငၢႆးသေဝႃႈၼႆႉ သွင်ၼႆႉၵႃႈ ပရိဘောဂ စေတိယ ပရိဘောဂ စေတိယ ၼႆဝႃႈၵႄႈ ၶိုင်ဢၼ်ၶိင်းသႅင်ၽြႃးပဵၼ်ၸဝ်ႈ ဢၼ်မၼ်းတိုဝ်းမႃး ၶိင်းၵႃႈၼႆႉယင်းၵႃႈ မူႇသပိၵ်ႉမၼ်းၸဝ်ႈၼႃႇၶဝ် ဢၼ်မၼ်းပႃးၸဝ်ႈ မိူဝ်ႈဢူႈငၢႆး မိူင်းၵၢင်ၼႆႉ မၼ်းၸဝ်ႈတိုဝ်းမႃး သင်ႇၵၢၼ်းမၼ်းၸဝ်ႈၼႃႇၶဝ် ငၢႆးတီႈၼင်ႈမၼ်းၸဝ်ႈၼႃႇၶဝ် ငၢႆး ၼႃႇၶဝ် တီႈဢၼ်မၼ်းၵႃႈ မႆႉဢေႇၵႃႈၼႆႉ တီႈဢၼ်မၼ်းၶဝ် ငၢႆး ငဝ်းတူၼ်ပလၢင်ႇပူႇထိမႂ်း ငၢႆးမၼ်းၸဝ်ႈ မၼ်းမႂ်းၼင်ႈသေ ပဵၼ်ၽြႃး ၼင်ႈၼႆသေၼႃႇ ဢမ်ႇၶဝ်တင်းမိူင်းမႂ်း ၵႃႈၼႆႉဝႃႈၵႄႈ ပရိဘောဂ စေတိယ ငၢႆးဝၢႆးလင်မၼ်းဢဝ်ပဵၼ်ၽြႃးၼႆႉ ငဝ်းတူၼ်ပူႇထိမႂ်း 7 ဝၼ်း 7 ၶိုၼ်း 7 ဝၼ်း မၼ်းမႂ်းၼင်ႈ ထဝ်ႈပၼ်ၼႆႉ ၽၢႆႇၸၢင်ႉၵႅမ်ႇ ၸၢင်ႉၵႃႇမၼႃႇ ထဝ်ႈပၼ်ၼႆႉ ဢၼိမိသႃႇ လုၵ်ႈမၼ်းမႂ်းလႅမ်ႈသေမၼ်း တွပ်ႇတၢင်းၵေႇၸူး ငဝ်းတူၼ်ပူႇထိ ပလၢင်ႇပူႇထိမၼ်းမႂ်း ဢမ်ႇၶဝ်တင်းမိူင်း ပရိဘောဂ စေတိ မႂ်းသေမႃးၼႃႇ ၼႃႇၶဝ် ငၢႆး ရတၼၵႃႇရ တီႈဢၼ်မၼ်းၸဝ်ႈ ဝႃႈၼႆဝႃႈ ၶႃႈၸႂ် ပွင်လူၺ်ႈ ပတိၵိတ်ႉသုင်ပုင်ႇၼႃႇမႂ်း မိူဝ်ႈငၢႆးၼႃႇ မၼ်းလူင်းတူဝ်ၽြႃးပဵၼ်ၸဝ်ႈၼႆႉ ဢေႃႈ မိူဝ်ႈၸူဝ်ႈငၢႆး မိူဝ်ႈမၼ်းငၢႆး မၼ်းငၢႆး ႁူဝ်ႉ ပိၵ်ႉပထၢၼ်းၼႃႇ ပထၢၼ်းၼႆႉ မိူဝ်ႈမၼ်းငၢႆး မၼ်းၼႃႇ ႁူဝ်ႉၼႆႉ မိူဝ်ႈလူင်းတူဝ်ၼႆႉ ဢေႃႈ ဢမ်ႇၶဝ်တင်းမိူင်း ပရိဘောဂ စေတိယ မႃးၼႃႇ ရႃႇၸယတၼၵႃႇရ ဢမ်ႇၶဝ်တင်းမိူင်းၼႃႇ ငဝ်းတူၼ်ဢမ်ႇၶဝ်ဝႃႈ ပရိဘောဂ စေတိယ တူၼ်ဢႃႇၸႃႇပႃႇလႃႇ ဢမ်ႇၶဝ်တင်းမိူင်း ပရိဘောဂ စေတိယ တီႈဢၼ်မၼ်းမႂ်းၼင်ႈ ငၢႆးသၢမ်ၼႆႉၵႃႈ ဢုတေသိၵ စေတိယ မၼ်းၼႆႉငၢႆး ပုၼ်ႈၵႃႈတူဝ်ၶဝ်ၸဝ်ႈ ႁဵတ်းႁူၼ်ႁၢင်ႈသၢင်ႈတူဝ်ၽြႃးပဵၼ်ၸဝ်ႈ ၶိုၼ်းသမ်ႉ ထမ်ႇမၸေႇ ဝႃႈၼႆဝႃႈ ႁဵတ်းၵွင်မူႉၸေႇတီႇ ဢၼ်ၼၼ်ႉ ၶဝ်တင်းမိူင်းၼႃႇ။ ၵွင်မူႉၼႃႇမႆႈၼႃႇ ထၢတ်ႈတူဝ်ၽြႃးပဵၼ်ၸဝ်ႈ ၽြႃးၸဝ်ႈ ၶိုင်ဢၼ်မၼ်း ၽြႃးၸဝ်ႈတိုဝ်ႉမႅင်းၼၼ်ႉၵေႃႈ မၼ်းမႆႈႁဝ်းၶႃႈၸႂ်သီ ဢူၵ်းၸႂ်သီ ႁဝ်းၼႃႇ ၶဝ်ႁဵတ်းႁႂ်ႈၼႃႇ မၼ်းမႆႈၶႃႈၸႂ်သီၼႃႇ ဢူၵ်းၸႂ်သီ ငၢႆႈသီႁဝ်းၼႃႇ ၶဝ် ၽူႈၼင်ႇသင်ႇထူဝ်ႇမၼ်းႁဵတ်းသီႁဝ်း လူးႁႂ်ႈတၢင်းႁႂ်ႈ လူးတၢင်းဝၢင်းတၢင်းႁႂ်ႈ ဢၼ်ၼၼ်ႉမႆႈဝႃႈၼႃႇ ဢုတေႇသိၵၸေႇတိယႃႇ ၵွင်မူႉၼႃႇၶဝ် ဢၼ်ၼၼ်ႉ ပုၵ်ႉတေဝႃႈ တေဝႃႈ ၸွင်ႇၼႃႇ တေဝႃႈ မၼ်းၶဝ်တင်းမိူင်းၼႃႇ ဢုတေႇသိၵၸေႇတိယႃႇ မႆႈသမ်ႉမႃးၼႃႇ ငၢႆႈသီၼႆႉယဝ်ႉ ထမ်ႇမၸေႇတိယႃႇ ထမ်ႇမၸေႇတိယႃႇ ထမ်ႇမၸေႇတိဝႃႈၵႄႈ ၸေႇတီႇၵွင်မူႉ သၢင်ႈထၢတ်ႈထမ်ႇမတြႃး ပတိၵေႃႈ သုင်ပုင်ထမ်ႇမတြႃးမၼ်းၸဝ်ႈၼႃႇ ဢၼ်မၼ်းၸဝ်ႈၶႂ်ႈဝႆႉလၢတ်ႈဝႆႉ ဢၼ်ၼၼ်ႉ ၶဝ်ၼႆႉ သၢင်ႈထၢတ်ႈ ၵွပ်ႈပိူဝ်ႈၼႆသေ ၽႂ်သင်လႄႈ ၸေႇတိယႃႇ ဢၼ်ၼၼ်ႉ ၶဝ်ႁဵတ်းၸီႉလူးၼႆႉ တၢင်းၼႆႉ ၵူဝ်မႃးၶဝ် ဢၵျူဝ်းၼႆႉ ယႂ်ႇလူင်ၼမ်ဝႃႈ ဢၵျူဝ်းၼႆႉ ႁႂ်ႈလိူဝ်သေၼႆႉယႂ်ႇဝႃႈၵႄႈ ၽူႈၼင်ႇသင်ႇထူဝ်ႇ ၶိင်ႇသႅင်ၽြႃးပဵၼ်ၸဝ်ႈၼႆႉ ႁဝ်းႁဵတ်းယဝ်ႉယဝ်ႉ ၽြႃးၸဝ်ႈၵေႃႈ ဝၢႆးလင်ငၢႆႈလူးယဝ်ႉတၢင်းယဝ်ႉၼႆႉ ၽူႈၼင်ႇသင်ႇထူဝ်ႇ ၽြႃးပဵၼ်ၸဝ်ႈ မႆႈလႅမ်ႈၶွတ်ႇၵႄႈ ၽူႈၸႂ်ၼႆႉ ပဵဝ်လူင်းသေၼႆႉ ဢေႃႈ ၽြႃးပဵၼ်ၸဝ်ႈႁဝ်းၼႆႉၼေႃႈ ၶႂ်ႈၶႂ်ႈၼႆႉ လွင်ႈတူဝ်မၼ်းၼႆႉ ၶႂ်ႈႁိူဝ်ႈၼႆႉ ႁိုင်ၼႆႉ ပိင်ႇၺႃႇမၼ်းၼႆႉ ၶႂ်ႈၶႂ်ႈၼႆႉၼေႃႈ ႁိူဝ်ႈႁိုင်မၼ်းၼႆႉ ငၢႆႈသီမၼ်းၸဝ်ႈမႆႈ ဢူၵ်းၸႂ်သီႁဝ်း ၽြႃးၸဝ်ႈမႆႈၼႆႉ ဢၼ်ပၼ်ဢၼ်ၵႅင်ႈၼႃႇ ဢမႂ်ႇႁဝ်းမႃးၵႃႈ ငၢႆႈဢလူဝ်းလူဝ်းႁဝ်းမၼ်းၼႆႉပၢႆႈ ငၢႆႈသီ ၽႂ်ၵေႃႈမႃးၼႃႇ ၶုၼ်ၽီမႃးဝႃႈ ၶုၼ်သၢင်မႃးဝႃႈ ၵူၼ်းမႃးဝႃႈ မႃးသီမႃးပၢႆႈ မႃးၵုပ်ႉမႃးဝႆႈလႃႈ ဢၵျူဝ်းဢမႂ်ႇ ၵူဝ်ပလူးဢလူးတၵႃႇ ၽႂ်ၵေႃႈႁဵတ်းၼႆႉ မၼ်းမႆႈၼမ်ၵႃႈထိုင်ၼႃႇ။ ၼင်ႇၼႆသေၼႆႉ ႁုၼ်ႁၢင်ႈသၢင်ႇထူဝ်ႇ ၽြႃးပဵၼ်ၸဝ်ႈၼႃႇ ထမ်ႇမၸေႇတီႇၵွင်မူႉၼႃႇ ဢုတေႇသိၵၸေႇတီႇၵွင်မူႉၼႃႇ ဢၼ်ၼၼ်ႉၵေႃႈမႆႈ ဢဝ်သႅၼ်းသႅၼ်းၼႆႉ ႁဵတ်းႁႂ်ႈၵႄႈႁဝ်း ၽႂ်ၼႃႇမႃးၼႃႇ ၼင်ႇမၼ်းမႆႈႁၼ်သေလႄႈ ႁဝ်းပၢႆႈ ပၢႆႈဢမႂ်ႇႁူဝ်ၸႂ်ၼႆႉ ၶႃႈလႄႈၼႆႉ ႁဝ်းပဵဝ်ၵၼ်ၼႆႉၼႃႇ ၵူဝ်ပပၢႆႈယဝ်ႉလႃႈ ၵူဝ်ပပၢႆႈ ပပၢႆႈယဝ်ႉ မၼ်းၼေႃႈလႃႈ ဢၵျူဝ်းၼႆႉ ယၢပ်ႇၼႆႉၼႃႇ ၵူဝ်ၽႂ်ၵေႃႈ ပႆႁဵတ်းၼႆႉ မၼ်းၼေႃႈလႃႈ ဢၵျူဝ်းၼႆႉ ၼင်ႇၼႆသေ ဢၼ်ၼႆႉ ၶဝ်ႁုၼ်ႁၢင်ႈသၢင်ႇထူဝ်ႇၼႃႇ ၶဝ်ႁဵတ်းသေ ၶဝ်လူးႁႂ်ႈၵႄႈ ဢၵျူဝ်းမၼ်းၼႆႉ ယႂ်ႇၼႃႇ ၶိူင်ႈယႂ်ႇၼႃႇ ၵူဝ်လႄႈ ၶဝ်ပႆႁုၼ်ႁၢင်ႈသၢင်ႇထူဝ်ႇ ၽြႃးပဵၼ်ၸဝ်ႈၼႃႇ ၶဝ်လူးၼႃႇ ဢမႃးၶဝ်ၵႅၼ်ႇၵႅၼ်ႇၼႆႉ ဢၵျူဝ်းၵႅၼ်ႇၵႅၼ်ႇၼႆႉ ဝႃႈၵႅၼ်ႇၼႃႇ ဢသၢၵ်ႈၵေႃႈယၢဝ်းဢႃႈ ၼႆသေ ၸၢတ်ႈမူႇႁူၵ်းမႆႈ ၸၢတ်ႈလိူင် မႃးၸၢတ်ႈလိူင်မႆႈ ဝႃႈၼႆဝႃႈ ၽြႃးပဵၼ်ၸဝ်ႈမႃးယဝ်ႉ ၸၢင်ႈႁူၵ်း ၶိုၼ်းသမ်ႉၼႃႇၵဝ် ထမ်ႇမတြႃးၼႆႉ ဢမႃးလႃႈမၼ်း ၵူႈၸူဝ်ႈၵူႈၸၢတ်ႈ ၵူႈၽဝ်ၵူႈၶၢဝ်းမႆႈ တီႈဢၼ် ၶိင်ႇသႅင်ၽြႃးပဵၼ်ၸဝ်ႈ သႃႇသၼႃႇမၼ်းၸဝ်ႈ ယင်းမႆႈႁင်း ၵႃႈၼႆႉ သၼ်ႇထေးပဵၼ်ၵူၼ်း ပဵၼ်ၶုၼ်ၽီဢေႃႈလႃႈ တီႈပဵၼ်ၶုၼ်ၽီထွတ်ႈ ၶုၼ်ၽီမႅတ်ႈ ၶုၼ်ၽီပုတ်ႉထၽႃႇသႃႇ ၼင်ႇၼႆသေ ဢမႃး တီႈၼႆႈဝႃႈ ဢၵျူဝ်းၼႃႇ ၶိုၼ်းသမ်ႉၼႃႇၵဝ် မၼ်းၵူႈၸူဝ်ႈၵူႈၸၢတ်ႈ ၵူႈၽဝ်ၵူႈၶၢဝ်းၵေႃႈလႃႈ လွင်ႈပိင်ႇၺႃႇတၢင်းၸၢင်ႈၼႃႇ ဢမႃးလႃႈ မႃးလႃႈ ဝႃႈတီႈမေႃယွမ်းဝႃႈ ႁၢင်ႈဢေႃႈလႃႈ ႁၢင်ႈသႅၼ်သႅၼ်သႃႇသႃႇ တီႈပဵၼ် ၼင်ႇၼႆသေ မၼ်းၶဝ်ဢၵျူဝ်းယႂ်ႇလူင် ယႂ်ႇလူင်ၼမ်ဝႃႈ ႁႂ်ႈလူးၵွင်မူႉၸေႇတီႇ ဢၼ်ၼၼ်ႉၶဝ်လႃႈ ဢၵျူဝ်းယႂ်ႇလူင်ၼမ်ဝႃႈ ဝၢႆးလင်ငၢႆႈသိင်ႇသုတ်းၼႆႉ တၵႃႇတီႈထွတ်ႈတီႈမႅတ်ႈ ၼႆႉၼႆႉသေ ပႃႈၸဝ်ႈပၼ်ၵႅင်ႈသေ ဢၼ်ငၢႆႈႁဵတ်းၽွင်းလူးယဝ်ႉၼႃႇ ဢမႃး ၶႃႈၸႂ်သေ ၵမိူဝ်ႈၵေႃႈ ၶႃႈၸႂ်သေ ပၼ်ၵႅင်ႈသေ ဢူႈၵႄႇ ဝၢႆးလင်ငၢႆႈသိင်ႇသုတ်းၼႆႉ မိူဝ်ႈ တၵႃႇတီႈထွတ်ႈတီႈမႅတ်ႈ တၵႃႇမိူင်းၽီၼမ်ဝႃႈ ဢသၢၵ်ႈၵေႃႈ တေယၢဝ်းၼမ် ဢၼႃႇယေႃးၵႃႇၵေႃႈလႃႈ ဢမႃး တၵႃႇ တၵႃႇ ဢမႃးၼႃႇ လွင်ႈပိင်ႇၺႃႇတၢင်းၸၢင်ႈ လူးယဝ်ႉတၢင်းယဝ်ႉၵႄႈ ႁႂ်ႈလိုဝ်ႈသေၵႄႈ ဝႃႈဢူႈၼႆႉ ဢမႃး ဝႃႈႁူႉဝႃႈတွင်း မိူဝ်ႈၵႄႈ ဢၵျူဝ်းၼႆႉ ၶဝ်ၼႆႉ တူဝ်ႁူမ်ၸႃႉမႃးငမ်းသေၼႃႇ ၵွပ်ႈပိူဝ်ႈၼႆသေၼႆႉ သင်ႇၶေႃးပထမယဝ်ႉ ႁဝ်းပဵၼ်ၵူၼ်းပုတ်ႉထၽႃႇသႃႇၼႆဝႃႈၼႃႇ ႁဝ်းႁဵတ်းပွႆးၼႆဝႃႈၼႃႇ ဢမႃး ပွႆးၼႆဝႃႈၵႃႈလႃႈ ဢမႃးလႃႈ ယႂ်ႇလူင်သေၼႃႇ ဢၵျူဝ်းၼႆႉ ငၢႆႈၵူဝ်ဢလႄႈၵႆႈ ၵူဝ်ဢလူဝ်ႇတၵႃႇ ၽႂ်ၸႃႉ ၽႂ်ၵႆႈႁဵတ်းပွႆးၼႆဝႃႈၼႃႇ ပွႆးၼႆႁဵတ်းယဝ်ႉလႃႈ ဢမႃး ဢၵျူဝ်းၼႆႉ ပႃႈၸဝ်ႈမႆႈထိုင်မဝ်းၵႃႈသေ တင်းမိူင်းမႆႈၵေႃႈ သိင်ႇမိူင်းပီႈၼွင်ႉၺႃႇတိ သူၺ်ႇမဵဝ်းတင်းမိူင်းမႆႈၼမ်ထိုင်ၼမ်ဝႃႈ ၵွပ်ႈပိူဝ်ႈၼႆသေ ၶိင်ႇသႅင်ၽြႃးပဵၼ်ၸဝ်ႈမၼ်းၸဝ်ႈၼႆႉ လွင်ႈႁဵတ်းဢၵျူဝ်းၼႆဝႃႈၼႆႉ 10 ၸွင်ႈၼႆႉလဝ်ႈဝႆႉ တႃႇၼ သီႇလ ၽႃႇဝၼႃႇ တႃႇၼ သီႇလ ဢပၸႃႇယၼ ဝေႇယႃႇဝၸ ပတိတႃႇၼ ပတ်ႉတႃႇၼုမေႃးတၼႃႇ ထမ်ႇမသဝၼ ထမ်ႇမတေႇသၼႃႇ တိတ်ႉထိၸုၵမ်ႇမႃႇ ၼႆႁဵတ်းပွႆးၼႆဝႃႈၵႄႈ ဢၵျူဝ်း 10 ၸွင်ႈၼႆႉ ၵူႈၵူၼ်းမႆႈၼမ်ဝႃႈ ထိုင် တႃႇၼ တႃႇၼၼႆႉ ငၢႆႈၸဝ်ႈဢလူဝ်ႇတၵႃႇ မၼ်းၸဝ်ႈႁဵတ်းႁူဝ်ႁဵတ်းႁၢင်ႈသေ ႁဵတ်းၼႃႈႁဵတ်းႁူဝ်သေ မၼ်းၼႆႉ ၽူႈၼင်ႇသၼ်ႇတေႃးၽြႃးပဵၼ်ၸဝ်ႈၼႆႉ ႁဵတ်းၵၼ်ၼႆႉ ငၢႆႈၵူဝ်မႃးပေႉႁဵတ်း ငၢႆႈဢူမ်ဢူဝ်းႁဝ်း ၸဝ်ႈသြႃႇမႁႃႇပူဝ်ႇတီႇ ပိူၼ်ႈၸမ်ၼၼ်ႉၵေႃႈ ဢူမ်ဢူဝ်းၵိင်ႇၵူဝ်း ၶဝ်ၸဝ်ႈမႆႈၵေႃႈလႃႈ ဢၵျူဝ်းၼၼ်ႉၼႆၵႃႈ ၵူဝ်ပိူင်ငၢႆႈ ဢလူတၵႃး ငၢႆႈ သုင်ၶိူဝ်းသုင်ၸဝ်ႈ ႁဵတ်းၼႃႇႁဵတ်းႁူဝ်သီ သတႃႇၸႃႇၵႃႇ ဢဝ်တႄႉသီႁဵတ်းၵၼ်ၼႆႉ ၵွပ်ႈပိူဝ်ႈၼႆသီ သွင်ၶႃႈမႅဝ်းၵေႃႈလႃႈ ဢၵျူဝ်းၼႆႉ ထိုင်ၵႃႈ ငၢႆႈၼႆႉၵေႃႈ ၶိုၼ်းၸမ်ၼႆႉၵေႃႈ ၽႂ်းမႃး ၽႂ်းၵႄႈမႃးၼႆႉ ဢူဝ်း တၵႃးၼႆႉၶႃႈ ႁဵတ်းၽူႈၼင်ႇသၢမ်တူဝ် ႁဵတ်းၵွင်မူႇၸေႇတီႇၼႆႉၼေႃႈ ၵေႃႈဝႃႈ ၼင်ႇၼႆ ဢူမ်ဢူၼ်ၸဝ်ႈသြႃႇ ဢူမ်ဢူၼ်ထမ်ႇမပႃႇလႃႇ ၵွင်မူႇၶမ်းမၼ်းၸဝ်ႈဝႃႈၼႆ ၵွင်မူႇၸေႇတီႇၼႆႉ ႁၼ်သီ ၶႂ်ႈလႄႈၼႆႉ သထႃးၼႆႉ တႄႉသီမၼ်းၸဝ်ႈဝႃႈၼႆ ငိုၼ်း ဝတ်ႉထုလူႇမႃး ၼႆသီ မႃးၵႆႉ ၵဝ်ၼႆႉၼႆႉ ၸဝ်ႈသြႃႇၵွင်မူႇၶမ်းမၼ်းၸဝ်ႈဝႃႈလႃႈ ၼမ်ယႃႈသႅင်လူႇမႃး ၼင်ႇၼႆသေၼႆႉ တင်းမိူင်းၵေႃႈလႃႈ ဢၵျူဝ်းၼႆႉ ၼႆၼမ် ၵွပ်ႈပိူဝ်ႈၼႆ ဢလူတၵႃး ၼႆ ပုတ်ႉထၵႃႇတူဝ်ႇ ၼႃႇပႄႇတၵႃႇတူဝ်ႇ ၼႆ ဢေႃႈ ၵွပ်ႈပိူဝ်ႈၼႆသီ ဢၵျူဝ်းၼႆႉလႃႈ ဢၼ်တႄႉတႄႉၼႆႉ မႅင်းဝႃႈ ၵွပ်ႈပိူဝ်ႈၼႆသီၼႆႉ တႃႇၼၼႆႉလႃႈ ဢလူဢလူၼမ်ၼႃႇ ပႃႈၸဝ်ႈဝႃႈလႃႈၼႆ ၼႆလႃႈ ပီႈၼွင်ႉၺႃႇတိသူၺ်ႇမဵဝ်း တင်းမိူင်းၵေႃႈၼမ်ၼႆဝႃႈ ၼႆမၼ်းၼႆႉ ႁဵတ်းပွႆးၼၼ်ႉၼႆႉ တင်းမိူင်းၵေႃႈ ၽႂ်မႃးဢဝ်ၵေႃႈပွႆးမႆႈ မိူဝ်ႈပဝ်ႇၼႆႉ လမ်မႃး မလူႇမတၢင်း ဝတ်ႉထုဝတ်ႉတၢၼ်း သီမီးၼမ်သႃႇ ၶိူင်ႈၵိၼ်ၶိူင်ႈဢဝ် ၽႂ်ၼႃႇၼေႃႈ မႃး ၽႂ်ၼႃႇ မႃးပွႆးၼႃႇၼေႃႈလႃႈ မၼ်းလႃႈ ၵႅင်ႈဢိူင်ႇၼိုင်ႈတီႈသေတမႃႇ ၼႆသီ မၼ်းၶွင်လူႇၼႆႉ တႃႇၼၼႆႉ ႁဵတ်းလႆႈလႃႈ ဢၵျူဝ်းၼႆႉ မၼ်းၼႆႉ ၶႂ်ႈၼေႃႈ ၵိၼ်ၼႄႇ သီလ သိၼ်ၼႆႉလႃႈ ဢမႂ်ႇလႃႈ ဢလူဝ်ႇဢလူဝ်ႇလႃႈ ႁဝ်းဝၢင်းၸွင်ႇမႆႈ မႃးၶဝ်ႈၵႂႃႇလႃႈ ဢမႂ်ႇ သိၼ်ၶၢမ်ႈၼႃႇ မႃးၶၢမ်ႈၼႃႇၼေႃႈလႃႈ ၶၢမ်ႈသိၼ်ၼၼ်ႉၼမ်ဝႃႈ ပဵၼ်ၵႃႈ ၵိၼ်ၼႄႇဝႃႈၵႄႈ ဝၢင်းၸွင်ႇမႆႈ ၶဝ်ႈၵူႈလူၺ်ႈလႃႈ ႁဝ်း မႆႈ ပႃႇၼႃႇတိပႃႇတႃႇ ပႃႇၼႃႇတိပႃႇတႃႇ ၶႃႇတူဝ်ႇမတ်ႉပတ်ႉတူဝ်ႇသေ ဢမႂ်ႇၵေႃႈလႃႈ ဢၼ်တေႁဵတ်းမႃးယင်း ဢတိၼ်ႇၼတႃႇၼ ဢမႂ်ႇၵေႃႈလႃႈ ဢၼ်တေႁဵတ်းမႃးယင်း ဢၼ်လၢၵ်ႈဢၼ်လူင် ဢၼ်တြႃး တြႃးၵေႃႈလႃႈ တေလႆႈမႃးယင်း ၸွင်ႇမႆႈ ဢလူဝ်ႇဢလူဝ်ႇ သိၼ်ၼႆႉၼႃႇ ႁဝ်းၶၢမ်ႈၵၼ်ၼႆႉ ၸဝ်ႈသြႃႇၶဝ်မႅင်ႁူပ်ႉ မူႇႁူပ်ႉၼႃႇၼေႃႈလႃႈ မၢင်ၽွင်ႈၵေႃႈလႃႈ ၸဝ်ႈသြႃႇၶဝ်မႅင်ႁူပ်ႉဝႃႈ သိၼ်ၼွင်ႉၼႆႉ ၶၢမ်ႈငၢႆႈငၢႆႈဝႃႈ ဢမႂ်ႇမႃးၸႂ်ႈ မႂ်ႇၸွင်ႇမႆႈ ႁွၼ်တႃလိူင်ႇ သွင်ႁွၼ်တႃ ၵူဝ်းၵၢင်ႇလိူဝ်ပူၼ်ႉ ၵူဝ်းၽႆးၶမ်ႈ မႂ်ႇမႃးၵႃႈ ၽဵဝ်ႈႁႂ်ႈ ပတ်ႉႁႂ်ႈၵႃႈ ဢမႂ်ႇလႃႈ မႂ်ႇ သႃႇသီႇၶၢမ်ႈသိၼ်ၼမ်ဝႃႈ ၵွပ်ႈပိူဝ်ႈၼႆသေၼႆႉ တြႃးၶမ်းတူဝ်ၸဝ်ႈၼႆႉ ႁႂ်ႈပေႃးတွင်းၵႄႈ သမ်ႇမႃႇတိတ်ႉထိၼႆႉ ဢၶႅၵ်ႇလူင် ၼႆသေ ၽြႃးပဵၼ်ၸဝ်ႈ ႁုၼ်ႁၢင်ႈသၢၼ်ထူဝ်ႇ ၽြႃးပဵၼ်ၸဝ်ႈၼႆႉ ႁၼ်ၵူႈလူၺ်ႈလႃႈ သမ်ႇမႃႇတိတ်ႉထိၼႆႉ ဝႃႈဢဝ်မႃးဝႃႈ သမ်ႇမႃႇတိတ်ႉထိဝႃႈ ၵႃႈၼႆႉဝႃႈၵေႃႈ ဢူဝ်ႈ မိူင်းၵၢင်ၼႃႇ မိူင်းတုၵ်ႉၶၼေႃႈ တုၵ်ႉၶ ႁႂ်ႈလုၵ်ႉသိၵႆႇ ၶိင်ႇသႅင် ၽြႃးပဵၼ်ၸဝ်ႈ မၼ်းၸဝ်ႈ ဢၼေႇၵၸႃႇတိ သင်ႇသႃႇရင်ႇ သၼ်ႇတႃႇပိသင်ႇ ဢၼေႇပိသင်ႇ မၼ်းၸဝ်ႈ ႁႂ်ႈလုၵ်ႉသိ ဢၼေႇၵၸႃႇတိ ၵိလႆႈၵမ်ႇၽႃႇ ၶလႂ်ၵူႈသၼ်ႇထေႇၵၼ်ၼႆႉ မၼ်းၸဝ်ႈငၢႆး မိူဝ်ႈငၢႆး ပႆႇသူးတွင်းပဵၼ်ၽြႃးပဵၼ်ၸဝ်ႈ သမ်ႇမႃႇသမ်ႇပုတ်ႉထေႃးၼႆႉ ၵႃႈၼႃႈ မိူဝ်ႈၸူဝ်ႈငၢႆး သုမိထႃႇၼႆႉ မၼ်းၸဝ်ႈ ၶလႂ်သၼ်ႇထေႇ ၶလႂ်ၵူႈတုၵ်ႉၶၵၼ်ၼႆႉ ၼေႃႈ ငၢႆး မၼ်းၸဝ်ႈငၢႆး ၶႂ်ႈၶႂ်ႈဢဝ်သၼ်ႇၼႆႉ ၼႆႉသၼ်ႇထေႇၵၼ်ၼႆႉၼေႃႈ ၵွပ်ႈပိူဝ်ႈလႃႈ ဢဝိၸ်ႉၸႃႇၼႆႉၼေႃႈ ဢေႃႈ ငၢႆး ႁၼ်ၼႆၵႄႈလႃႈ ၵူဝ်ပုၵ်ႉပုၵ်ႉႁိူၼ်း ဢဝိၸ်ႉၸႃႇ မႃးမႄႈၵဝ်ႁၼ်ယဝ်ႉ ႁၼ်ၼႆယဝ်ႉ မႃးၵႃႈမႆႈႁဵတ်းဢမ်ႇပဵၼ် မႃးမႄႈၵဝ်ယႃႇၶွတ်ႇယဝ်ႉ ငၢႆးသီ ၶႃႈၸႂ်သီမၼ်းလႃႈ သင်ႇၶေႃးပထမ ၺၢၼ်ႇသမ်ႇမႃႇသမ်ႇပုတ်ႉထေႃးၼႆႉ ၼႆယဝ်ႉ ၵူႈလူၺ်ႈလႃႈ မၼ်းဢမ်ႇမႃး ပေႃး သုၵ်ႉမၼ်းမႃး ၵွပ်ႈပိူဝ်ႈၼႆသေ ငၢႆး တၢင်းဢၼေႇၵၸႃႇတိ ဢၼေႇၵၸႃႇတိ သင်ႇသႃႇရင်ႇ သၼ်ႇတႃႇပိသင်ႇ ဢၼေႇပိသင်ႇ ဢၼ်ၼႆႉၶဝ်ၼႆႉ ၵႁၵရၵ ၵဝိသၼ်ႇတေႃး တုၵ်ႉၶၸႃႇတိ ပုၼႃႇပုၼႃႇ ဢၼ်ၼႆႉၶဝ်ၼႆႉ ၸဝ်ႈသြႃႇၶဝ် သင်ႇၶေႃးၼႆႉၼႃႇ ၼႆႉၼႃႇ လုၵ်ႈၼႃႇ ၵွပ်ႈပိူဝ်ႈၼႆသေၼႃႇ မၼ်းၸဝ်ႈမႆႈ ႁႂ်ႈလုၵ်ႉသိၵႆႇႁဝ်းၼႆႉ မတ်ႉသီႁဝ်း မၼ်းမႄႈႁၼ်ၵူႈလူၺ်ႈလႃႈ ႁဝ်းတြႃးမၼ်းၸဝ်ႈၼႆႉ ႁဝ်းဝႃႈမတ်ႉ မိူဝ်ႈဢမႂ်ႇၼႆႉ ၵႃႈၼႆႉ တေပဵၼ်ဝႃႈၵၼ်ၼႆႉ သေႃးထမ်ႇမင်ႇ ပသ်ႉသတိ သေႃးထမ်ႇမင်ႇ ပသ်ႉသတိ ယေႃးထမ်ႇမင်ႇ ပသ်ႉသတိ သေႃးထမ်ႇမင်ႇ ပသ်ႉသတိ ယေႃးထမ်ႇမင်ႇ ပသ်ႉသတိ သေႃးမင်ႇ ပသ်ႉသတိ ယေႃးထမ်ႇမင်ႇ ပသ်ႉသတိ သေႃးမင်ႇ ပသ်ႉသတိ ဝႃႈ ၽြႃးပဵၼ်ၸဝ်ႈၵႃႈၼႆႉဝႃႈ ယေႃးထမ်ႇမင်ႇ ပသ်ႉသတိ ၵူဝ်ဢလႂ်ၶဝ်ၵႆႉ ထမ်ႇမတြႃးၼႆႉ ႁူႉတွင်ႉၼႆႉ ၵူဝ်ဢလႂ်ၶဝ်ၵႆႉ ထမ်ႇမတြႃးၼႆႉ ႁူႉတွင်ႉသေ ပၼ်ၵႅင်ႈၼႆႉ သေႃးမင်ႇ ပသ်ႉသတိ ဝႃႈ ၵူဝ်ဢမႂ်ႇၶဝ်ၼမ် ၵႃႈမႆႈႁၼ် ႁၼ်မၼ်းမၼ်းငႆႈဝႃႈၼႆၼႃႇ။ ႁဝ်းငၢႆး ႁုၼ်ႁၢင်ႈသၢၼ်ထူဝ်ႇမၼ်းၸဝ်ႈၼႆႉ ႁၼ်ယဝ်ႉၵူႈလူၺ်ႈလႃႈႁဝ်း။ သင်ဝႃႈၼႆ ႁူဝ်ၸႂ်ႁဝ်းမႆႈ ထမ်ႇမတြႃးၼႆႉ ႁဝ်းမႃးတွင်ႉငႄႈ မႃးႁူႉမႃးတွင်ႉငႄႈ မၼ်းမႄႈႁၼ်ၼင်ႇဝႃႈလႃႈႁဝ်းလႃႈ မႃးႁၼ်ၼင်ႇၼၼ်ၼမ်ဝႃႈ။ မိူဝ်ႈၸူဝ်ႈၽြႃးပဵၼ်ၸဝ်ႈၼႆႉ ဝၵ်ႉၵလီႇ ဝၵ်ႉၵလီႇငႄႈဝႃႈၼႆႉ မၼ်းၸဝ်ႈ ၸဝ်ႈသြႃႇၼႆႉ မၼ်းၸဝ်ႈ ပဵၼ်ၸဝ်ႈမူၼ်ႈၼႆႉ ၽြႃးပဵၼ်ၸဝ်ႈၼႆႉလႃႈ ႁင်းၼူသႅၼ်လူင် ၵွပ်ႈပိူဝ်ႈၼႆသေလႃႈ ႁင်းၸႃႇလႃႈ ၽြႃးပဵၼ်ၸဝ်ႈမႄႈမၼ်းၼႃႇ ၵႃႈမိူဝ်ႈၼူသီႇဢူးၼႆႉဝႃႈ မၼ်းပဵၼ်ၸဝ်ႈမူၼ်ႈ ဢၢႆႈသႅၼ်ၼႆႉ ၶိၼ်သႅၼ် ၽြႃးပဵၼ်ၸဝ်ႈလႅမ်ႉၵေႃႈ တေဢဝ်ဝႃႈ ဝၵ်ႉၵလီႇဢိူဝ်ႈ မႂ်းၼႆႉ ၶႂ်ႈၶႂ်ႈၸႃႇမႃးယႃႈၼႆႉ မႂ်းၶဝ်ႈသူၼႆႉၼေႃႈ မႂ်းႁုၼ်ႁၢင်ႈၼႆႉ ႁုၼ်ႁၢင်ႈၵႃႇယ ဢၼိၸ်ႉၸ ႁုၼင်ႇၵႃႇယ ဢၼိၸ်ႉၸ တုၵ်ႉၶ ဢၼတ်ႉတ သင်ႇၶႃႇရ ဢၼ်ငၢႆႈဢၼ်ၼႆႉ မႄႈ ဝႃႈၼႆဝႃႈ ဢသုၽ ၶိူင်ႈဢၼ်တၼဝ်ႈၵၼ်ၼႆႉ ၶိူင်ႈဢၼ်ၼႆႉမႆႈ မႂ်းၼႆႉ ၶိုၼ်ႈမိူၼ်မႂ်း မႃႇယႃႇမႄႈၶဝ်သေ မႂ်းႁၢင်ႈၸႃႉၼႆၼႆႉ မႂ်း ပဵၼ်ၸဝ်ႈမုၼ်ၼႆႉၼေႃႈ ငၢႆႈသေ ဝၵ်ႉၵလိမႆႈ ၽြႃးပဵၼ်ၸဝ်ႈပၢဝ်းႁႂ်ႈ ပၢဝ်းႁႂ်ႈ ၵႃႉ မႂ်း တႃႇဢူးတင်းၵဝ် မႂ်းၵျူး ငၢႆႈသေ ပၢဝ်းႁႂ်ႈ ငၢႆႈသေ ပၢဝ်းႁႂ်ႈ ၵေႃႈ ဝၵ်ႉၵလိၼႆႉလႄႈ ၸဵပ်းၸႂ်ၸဵပ်းၵူၺ်းလႄႈ ၵဝ်ၵႃႈၼမ် ၵဝ်ၵေႃႈလႆႈၵဵပ်းၼမ် ငၢႆႈသေ ၵေႃႈ မၼ်းလႄႈ ၸဵပ်းၸႂ်ၸဵပ်းၵူၺ်း မၼ်းၵႃႈ ငၢႆႈသေ ၵႃႈလင်မႄႈၽြႃးပဵၼ်ၸဝ်ႈၼႃႇ ၵေႃႈ တင်ႈတၢင်ႇၶိူဝ်းမၼ်း ႁွင်ႉပွၵ်ႈမႃးသေ မိူဝ်ႈႁင်းမၼ်းမႆႈ ႁူႉႁႂ်ႈတြႃး ႁႃႉ ယေႃးထမ်ႇမင်ႇ ပသ်ႉသတိ သေႃးမင်ႇ ပသ်ႉသတိ ဝၵ်ႉၵလိဢိူဝ်ႈ သင်ဝႃႈမႂ်း တြႃးၶမ်းတူဝ်ၸဝ်ႈၼႆႉ တြႃးငႄႈဝႃႈၼႆႉ ထမ်ႇမၼႆႉ သင်ဝႃႈမႂ်း မိူဝ်ႈတွင်းၵႄႈ မိူင်းၵၢင်ၼႆႉ တူဝ်ၵႃႇယၼႆႉ ထၢတ်ႈဢၼ်ၼႆႉ ထၢတ်ႈသီႇပိူင် ဢၼိၸ်ႉၸၼေႃႈ တုၵ်ႉၶၼေႃႈ ဢၼတ်ႉတၼေႃႈ ဢၼ်ၼႆႉ ၶဝ်မႂ်း မိူဝ်ႈတွင်းယႃႇ မႂ်းတင်ႈၽြႃးပဵၼ်ၸဝ်ႈ ၵႃႈမိူဝ်ႈၶိုၼ်းၶိုၼ်း ဝၼ်းဝၼ်း မႂ်းလႅမ်ႈသူၼႃႇၼေႃႈ မႂ်းမႃးလႄႈၵေႃႈ ၽြႃးပႆႇတီႈမိူဝ်ႈတွင်းၼမ်ဝႃႈ ၽြႃးငႆႈဝႃႈၼႃႇ ပုတ်ႉထငႆႈဝႃႈၼႃႇ မႂ်း ၵႃႇယ ၶိူင်ႈဢၼ်တူဝ်ၵႃႇယ မႃးၸႂ်ႉၼမ် ဢၼ်ၼႆႉ ၽြႃးငႆႈဝႃႈၼႃႇ ပုတ်ႉထငႆႈဝႃႈၼႃႇ ဢၼ်ၼႆႉ ယႃႇပိင်ႇၺႃႇ ပိင်ႇၺႃႇ တြႃး ထမ်ႇမတြႃး ၶိူင်ႈဢၼ် ဢဝ်ထိုင်မိူင်းႁွင်ႇၽြႃးၼိပ်ႉပၢၼ်ႇၼမ် ၵေႃႈပၼ်ၼႆသေ ဝၵ်ႉၵလိဢိူဝ်ႈ မႂ်းၼႆႉၼႆႉသေ ထမ်ႇမတြႃးၼႆႉ ပၼ်တႃႇ ၵႅင်ႈတႃႇ ၼႆသေ ဝိပသ်သၼႃႇ သိတ်ႉၸႃႇ သီႇပိူင် မၵ်ႉၵင်ႇပႅတ်ႇပႃးၼႃႇ ၶဝ်မၼ်းၼႆႉၼႆႉသေ ပၼ်ၵႅင်ႈသေ ၶႂ်ႈႁၢင်ႈဝၵ်ႉၵလိ ပဵၼ်ရႁၢၼ်း ၼင်ႇၼႆသေၼႆႉ ႁဝ်းၵေႃႈၼႆႉ မႆႈႁုၼင်ႇသၼ်ႇထေႃး ၽြႃးပဵၼ်ၸဝ်ႈမႆႈ မၢင်ၽွင်ႈၼႆႉၼႆႉ မႃးသေ ႁၼ်သေတြႃးၼႆႉ မႃးတွင်းၼႃႈၼင်ႇဢေႃႈလႃႈ ပၢႆၼင်ႇဢေႃႈလႃႈ ဢၵျူဝ်းၼႆႉ ယင်းသေၼႆႉ တၼ်းၼင်ႇဢေႃႈၼႆႉၼႃႇ ဢၵျူဝ်းမၼ်းၼႃႇၼႆႉ ၵူႈဢၼ်ပတွင်း ထမ်ႇမတြႃးၼႆႉ တွင်းသေ မၼ်းၸဝ်ႈမႆႈပၢႆသေ ပၼ်ၵႅင်ႈၼႆႉ ၶၼ်ၵႃႈမၼ်းၼိုင်ႈ မႃးတူၺ်းၼမ်ဝႃႈ ၵေႃႈပၼ်ၼႆသေၼႆႉ ၵူႈဢလႄႈၶဝ်ၵႆႉၼႆႉ တြႃးဝႃႈၼႆဝႃႈ ဢလုတၵႃးၶဝ် ၸဝ်ႈၽူႈဢလုတၵႃးၶဝ် ႁဵတ်းၽုင်းႁဵတ်းပွႆး မိူဝ်ႈမႂ်းၵႄႈ တႃႇၼၼႆႉ ပႃးၸဝ်ႈ ဢၵျူဝ်းၶွင်လူႇတႃႇၼၼႆႉ ပႃးၸဝ်ႈ ၼႆမဝ်းၵႃႈသေ တင်းမိူင်းၵေႃႈၼႆၼမ်ဝႃႈ ၼႆသီႇလၼႆႉ ၼင်ႇမႃးၵႆႉဝႃႈၼၼ်ႉသေ ပၢင်ၸွင်ႇမႄႈၶဝ်ၵေႃႈလူၺ်ႈလႃႈ ဢလူဝ်းလူဝ်းႁဝ်း သိၼ်ၼႆႉ ၶၢမ်ႈၵႃႈၼမ်ဝႃႈ ၼႆႁဝ်းငၢႆႈတင်းမိူင်းၵေႃႈလႃႈ ဢၶိင်းဢၼ်ၼႆႉမႆႈ ဢၶိင်းထွမ်ႇတြႃးသူၼႆႉမႆႈ သိၼ်ၼႆႉလႃႈ ပၼ်ၵႅင်ႈသူ ဢလူဝ်းလူဝ်း ၵႃႈၼႆဝႃႈၵႄႈ တူဝ်ႁဝ်းၼႆႉ မိူဝ်ႈၼိုင်ႈၼႆႉလႃႈ ႁဝ်းသိၼ်မႆႈယင်းသူ တူဝ်ၵႃႇယၼႆႉၶႃႈ သူပ်းၼႆႉ မိူဝ်ႈၼိုင်ႈၼႆႉလႃႈ ႁဝ်းသိၼ်မႆႈဢူႈသူၼမ်ဝႃႈ ၼႆသိၼ်ၼႆႉဝႃႈၼႆႉ ၵႃႇယၼႆႉၶႃႈ ဝႃႇၸႃႇ တူဝ်ၵႃႇယၼႆႉၶႃႈ သူပ်းႁဝ်းၼႆႉၼမ်ဝႃႈ သိၼ်ၼႆႉဢဝ်ပႅတ်ႈ ၼႆသႂ်ႇၸႂ်ဝႃႈၵႃႈ မိူဝ်ႈမႆႈၼႆႉ ၽႃႇဝၼႃႇမႆႈသေမႃးၼႆႉ ၵေႃႈပၼ်ၼႆသေၼႆႉ သီႇလၵေႃႈလႃႈ ႁဝ်းၼႃႇ ၶၢမ်ႈသူ ၼႆတင်းမိူင်းၵေႃႈလႃႈ သိၼ်ၼႆႉၵေႃႈလႃႈ ၶၢမ်ႈသီႇလ ပေႃးမႆႈဢဝ်လႃႈ ပဵၼ်ဢၵျူဝ်းသူ ၵေႃႈပၼ်ၼႆသေၼႆႉ တႃႇၼ သီႇလ ဢပၸ်ႉၸယၼ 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 ဝႃႈၵႄႈၵိၼ်ၼႆႉ ဢၵျူဝ်းၵိၼ်ၼႆႉ ဢၵျူဝ်းငၢႆႈၼိူဝ် 10 ၸွင်ႇမႆႈ ဢပၸ်ႉၸယၼ ဝႃႈၵႄႈ တင်းမိူင်းၵေႃႈၼႆႉ မႆႈငၢႆႈ ၸဝ်ႈသြႃႇၶဝ်မႃး ဢၢႆႈ ၸဝ်ႈသြႃႇၶဝ်ဝႃႈ ၸဝ်ႈသြႃႇလူင်မႆႈ မတ်ႉယမ် ၼႂ်းပၢႆ ၼႂ်းဝႆႉ ၼႂ်းၶုပ်ႉ ၵွပ်ႈပိူဝ်ႈၵိၼ်ၼႆႉ ၵွပ်ႈပိူဝ်ႈငၢႆႈ ၵူႈတၵႃႈတူဝ် ၼႃႈမႄႈတၵႃႈတူဝ် ႁဵတ်းပွႆးၼႆႉ ၵွပ်ႈပိူဝ်ႈၼႆသေ ၸဝ်ႈသြႃႇၶဝ် တင်းမိူင်းမႃးသေမႆႈ မႃးၶွၼ်ၵၼ် ၵွပ်ႈပိူဝ်ႈၼႆသေၼႆႉ ၸဝ်ႈသြႃႇလူင်ၶဝ်မႆႈ ၸဝ်ႈသြႃႇဢွၼ်ႇၶဝ် ၶဝ်ဝႃႈၼႂ်းပၢႆ ဢၢႆႈပၢႆဢမဝ်ႇၵေႃႈလႃႈ ၶဝ်ဝႃႈပဵၼ်ဢၵျူဝ်း မတ်ႉယမ် ဢပၸ်ႉၸယၼ ငၢႆႈဝႃႈ ၶိုၼ်းသမ်ႉၼႃႇၵဝ် ၵူႈတၵႃႈမႄႈတၵႃႈၶဝ်ဝႃႈၼႆႉ ၵူႈပထဝ်ႈၼႃႇႁဝ်းမႆႈဢေႃႈၼႆႉ ပၼုမ်ႇၼႃႇၶဝ် ၼႃႇလုၵ်ႈလၢၼ်ၼႃႇၶဝ်ဝႃႈလႃႈ မတ်ႉမတ်ႉယမ်ယမ်သေၼႃႇ လဵင်ႉၼိင်ႇလဵင်ႉၵႃႈ လဵင်ႉၶဝ်ပၵ်းၼႆသေၼႃႇ ဢၼ်ၼႆႉႁဝ်းၼႆႉ တင်းမိူင်းၵေႃႈလႃႈ ဢပၸ်ႉၸယၼ မႆႈသေဝႃႈၼႆႉ ဢၼ်မတ်ႉဢၼ်ယမ်ၼႆႉၵေႃႈ ဢၵျူဝ်းလူင်ၼမ်ဝႃႈ ၵွပ်ႈပိူဝ်ႈၼႆသေ ဢပၸ်ႉၸယၼ ဢၵျူဝ်း ဢပၸ်ႉၸယၼ ဢဝ်ၼႆ တင်းမိူင်းၵေႃႈၼႆ ၵွပ်ႈပိူဝ်ႈၼႆ ၵႃႈၼႆႉၼႆ ဝေႇယႃႇဝၸ်ႉၸ ဝေႇယႃႇဝၸ်ႉၸ ဝႃႈၵႄႈ ႁဵတ်းပုင်ႇႁဵတ်းပွႆးငၢႆႈ ပွႆးထွတ်ႈ ပွႆးမႅတ်ႈ ပွႆးလူၽြႃး ပွႆးလူထမ်ႇမၸေႇတီႇ ပွႆးလူၵွင်မူးၸေႇတီႇ ဢၼ်ၼၼ်ႉမႆႈ တင်းမိူင်းၵေႃႈလႃႈ မႃးၸွႆႈ ၵူႈငၢႆႈ သင်ၵူႈပထမငၢႆႈ လူင်းပွႆးပုၼ်ႉလႃႈ တင်းမိူင်းၵေႃႈလႃႈ မႃးၸွႆႈသူ မၢင်ၽွင်ႈငၢႆႈလႃႈ မႆႉသၢင်ႈဢဝ်မႃးႁႂ်ႈ မၢင်ၽွင်ႈငၢႆႈလႃႈ ဢမႂ်းငၢႆႈသေႁဵတ်းသႂ်ႇ ၵၼ်ပႃးၼမ်မႄႈ ၵၼ်ပႃးၼမ် ၵၼ်ပႃးၽႆးယႄႈ ၵၼ်ပႃးၽႆး ၵၼ်ပႃးၽႃ ၵၼ်ပႃးၽႃ ငၢႆႈသေ တင်းမိူင်းၵေႃႈလႃႈ ၵူႈလႂ်ၶဝ်ၵေႃႈ ၽႂ်မႃးသေ မႃးၸွႆႈၼႃႇ ၼင်ႇဝႃႈလႃႈ မၼ်းၼႃႇ ဢၵျူဝ်း ဝေႇယႃႇဝၸ်ႉၸ ၼႆႉသေၼမ်ဝႃႈ ၸွႆႈမႃးႁႅင်း လူမႃးႁႅင်း ဢၼ်ၼႆႉဝႃႈၼႃႇ ဝေႇယႃႇဝၸ်ႉၸ ဢၼ်ၼႆႉၶဝ်မၼ်းၼႆသူ ဢၵျူဝ်း 10 ၸွင်ႇၼႃႇ မႃးလႃႈ ပီႈၸုင်ၵၼ်ၼမ်ဝႃႈ တႃႇၼ သီႇလ ဢပၸ်ႉၸယၼ ဝေႇယႃႇဝၸ်ႉၸ ဢၼ်ၼႆႉၼႆ ဢၼ်ၼႆႉၵေႃႈ ဢိူဝ်ႈ ၼႆႉၵႄႈ ပတိတႃႇၼ ပတိတႃႇၼ ဝႃႈၵႄႈၼႃႇ ဢၵျူဝ်းႁဝ်းၼႃႇ ႁဝ်းၶႂ်ႈလႆႈၵႃႈၼႆၼႆႉ မိူဝ်ႈလူးမိူဝ်ႈတၢင်းၼႆႉၼႃႇ ၵူႈႁဝ်းၼႃႇ ပီႈၼွင်ႉၺႃႇတိႁဝ်းၼႃႇ လုၵ်ႈလၢၼ်ၼႃႇ ၵူႈငၢႆႈပီႈသိင်ႇသုတ်းၼေႃႈ ၶဝ်မႆႈၵေႃႈ ႁဝ်းဢူၵ်းၸႂ်သီၼႃႇ ႁင်းၸႃႉမႂ်းဝႃႈ လူးႁဝ်းၼႃႇ ငၢႆႈပွႆႇထွတ်ႈပွႆႇမႅတ်ႉၼႃႇမႆႈ ႁင်းၸႃႉမႂ်းဝႃႈ လူးႁဝ်းတေႃႇ လူးႁဝ်းယဝ်ႉ မႂ်း မႆႈဢူႈၼႃႇၼေႃႈ ငၢႆႈ ႁဝ်းငၢႆႈ ဝႆႉလင်ပွႆႇၼၼ်ႉၼႃႇ ႁဵတ်းပွႆႇသတ်းၼၼ်ႉၼႃႇ ဢမႂ်းမႆႈသၼ်ႇၼႃႇ ပတိတႃႇၼ ဝႃႈၵၼ်ၼႃႇ ပွႆႇဢၵျူဝ်းႁဝ်းသၼ်ႇၼႃႇ ပၼ်ဢၵျူဝ်းႁဝ်းသၼ်ႇၼႃႇ ငၢႆႈၺႃႇတိ ငၢႆႈၵူႈသိင်ႇၵူႈသုတ်းၼႃႇ ၶဝ်မႆႈဝႆႉႁဝ်း ဢမႂ်းၵေႃႈလႃႈ ဢၵျူဝ်းလူင်းၼမ်ဝႃႈ ဢၼ်ၼႆႉၵေႃႈႁႃ ႁူၵ်းၼႆႉၵေႃႈ ပတ္တႃႇၼုမေႃးတၼႃႇ ပတ္တႃႇၼုမေႃးတၼႃႇ ဝႃႈၵႃႈၼႆႉ ပျေႃႇလူၺ်ႈ ၸူမ်းလူၺ်ႈဝႃႈ ၵူႈဢလႃးၶဝ်ၵႂႃႇ ပုတ်ႉထၵႃႇ မႄႈတၵႃႇတူဝ်ၶဝ် ၽႂ်ၵႂႃႇႁဵတ်းပုင်ႇႁဵတ်းပွႆႇ လူႇႁုၼ်ႇႁၢင်ႈသၢင်ႇတူဝ်ၽြႃးၼႃႇ လူႇၵျွင်းလူႇၵၢၼ်ၼႃႇ လူႇၵုတီႇၼႃႇ လူႇၵဵတ်ႇၼႃႇ လူႇၶုၼ်တၢင်ႇၼႃႇ လူႇၵွင်မူးၸေႇတီႇၼႃႇ လူႇထမ်ႇမၸေႇတီႇၼႃႇ တင်းမိူင်း ၽႂ်လူႇၼႃႇၼေႃႈလႃႈ ပျေႃႇလူၺ်ႈႁႂ်ႈၵၼ်ၼႃႇ ပတ္တႃႇၼုမေႃးတၼႃႇၼႆႉၼႃႇ ပျေႃႇလူၺ်ႈႁႂ်ႈၵၼ် ဢမႂ်းဢၵျူဝ်းလူင်းၼမ်ဝႃႈ သႃႇထု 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 ငၢႆႈသေ ဝႃႈႁႂ်ႈၼေႃႈလႃႈ ဢၵျူဝ်းလူင်းၼမ်ဝႃႈ ဢူဝ်ႈ ပလႆႇၶဝ်မႃးၼႆႉ ပုတ်ႉထၵႃႇ မၢၼ်ႇသလွင်ႇတူႇမႆႈ ငၢႆႈ ပုတ်ႉထၵႃႇၶဝ် ပုတ်ႉထၵႃႇ ၸဝ်ႈၼွႆႉၼူၵ်ႉႁူၵ်းပၢၵ်ႇၶဝ် ၶဝ်ၸဝ်ႈတင်ႈႁိူၼ်းတင်ႈယေး ႁဵတ်းပွႆႇလူင်း ပွႆႇထွတ်ႈပွႆႇမႅတ်ႉ ပွႆႇလူႇၵွင်မူး ပွႆႇလူႇထမ်ႇမၸေႇတီႇ ပွႆႇလူႇႁုၼ်ႇႁၢင်ႈသၢင်ႇတူဝ်ၽြႃး ငၢႆႈသေ လဝ်ႈႁႂ်ႈၼေႃႈ ၶုၼ်တၢင်ႇမႆႈ ငၢႆႈသေ ၼႆႁိၼ်ႇၼေႃႈလႃႈ ၵေႃႈၵူဝ်ငၢႆႈ ပၼ်ၼႆႁိၼ်ႇၼႃႇ သႃႇထု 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 ဢဝ်ႁႅင်းသေ လဝ်ႈႁႂ်ႈၼေႃႈလႃႈ မၼ်းၼႆႉၼႃႇ ပႅၵ်ႇဝႃႈ မၼ်းၼႆႉမႃးၼေႃႈလႃႈ သႃႇထု သႃႇထု ငၢႆႈဝႃႈႁႂ်ႈၼေႃႈလႃႈ ဢၵျူဝ်းလူင်းၼမ်ဝႃႈ ၵွပ်ႈပိူဝ်ႈၼႆသေၼႃႇ ပတ္တႃႇၼုမေႃးတၼႃႇ ဢၵျူဝ်းၼႆႉ ဢေႃႈ ယဝ်ႉလူင်းၼမ်ဝႃႈ ၵွပ်ႈပိူဝ်ႈၼႆသေ ႁူဝ်ၸႂ်မႆႈ သၢႆၸႂ်မႆႈ ဢၼ်လၢတ်ႈတႃၼႅင်ႈငၢႆႈဝႃႈၼႆႉ ဢိတ်ႉသငၢႆႈဝႃႈၼႆႉ ဢမႂ်းၼႃႇ မႂ်းႁဝ်းၼႆႉမႃး ၽႂ်ၵႂႃႇၶိုၼ်ႈတႃၼိူဝ်ၵႃႈ ႁဝ်းဢွင်ႇၶဝ်မႆႈသင်ဝႃႈ ဢိတ်ႉသၼႆႉ ဢၼ်တႃၼႅင်ႈငၢႆႈဝႃႈၼႆႉ ဢၼ်သူၺ်ႇ ဢၼ်ငၢႆႈၼိၵ်ႈၼၢမ်းၵေႇလေႇၼႆႉ ယင်းၵႄႈဢမႂ်း ပဵၼ်ဢပျတ်ႈၼမ်ဝႃႈ ၵွပ်ႈပိူဝ်ႈၼႆသေ ဢၵျူဝ်းငၢႆႈ 10 ၸွင်ႈၼႆႉ ၽြႃးပဵၼ်ၸဝ်ႈႁဝ်း ၶႂ်ႈဝႆႉလၢတ်ႈဝႆႉၼႆႉၼႃႇ ပတ္တႃႇၼုမေႃးတၼႃႇၼႆႉ ဢၶႅၵ်ႇလူင်းၼမ်ဝႃႈ သင်ဝႃႈ ပတ္တႃႇၼုမေႃးတၼႃႇၼႆႉ ယင်းၵႄႈမိူဝ်ႈၵႄႈၼႃႇ ႁဝ်းၵေႃႈၸွႆႈပဵၼ်သေၼႃႇ ႁဝ်းပျေႃႇပျေႃႇမူၼ်ႈမူၼ်ႈသေ ႁဝ်းၸွႆႈႁႂ်ႈ ၼႆႉ တင်းမိူင်းၵေႃႈလႃႈ ၵူႈပေႃးၸွႆႈႁဝ်းလႃႈ ဢၵျူဝ်းၼႆၵေႃႈသေၼႃႇ ၽႂ်ၼႃႇၼေႃႈလႃႈ မႃးၸွႆႈႁႂ်ႈလႃႈ မၼ်းဢၵျူဝ်းၼႆၵေႃႈသေၼႃႇ ပတ္တႃႇၼုမေႃးတၼႃႇ ၼႆၼႃႇၶဝ်ၼႆႉ တႃႇၼ သီႇလ ဢပ်ႉပၸႃႇယၼ ဝေႇယႃႇဝၸ်ႉၸႃႇ ပတိတႃႇၼ ပတ္တႃႇၼုမေႃးတၼႃႇ ထမ်ႇမသဝၼႃႇ ထမ်ႇမသဝၼ ထမ်ႇမတေႇသၼႃႇ တိတ်ႉထိၸုၵမ်ႇမႃႇ ၸဵတ်းၼႆႉၵေႃႈ ထမ်ႇမသဝၼႃႇ ငၢႆႈၸဝ်ႈသြႃႇၶဝ် ငၢႆႈႁူဝ်တြႃး ႁူဝ်ၽလိၵ်ႈၶဝ်ၼႆႉ ထွမ်ႇ ၼႆႉၼႆႉသေထွမ်ႇ ၵူဝ်ပတွင်းၵေႃႈလႃႈတွင်း ၵူဝ်မတွင်းၵေႃႈလႃႈထွမ်ႇသေၼႃႇ ငၢႆႈၵူဝ်မတွင်းၼႃႇ ၶဝ်ထွမ်ႇမႄႈ ႁႂ်ႈသိၼႄတြႃးၼႆ ငၢႆႈၵူဝ်ပတွင်းၼႃႇ ၶဝ်ထွမ်ႇမႄႈ ႁႂ်ႈသိၼႄဢၵျူဝ်းၼႆႉၼႆ ၵူဝ်ပတွင်းၼႃႇၶႃႈ ဢၼ်ငၢႆႈတွင်းၼႆႉ ထွမ်ႇသေဢၵျူဝ်းၼႆႉ ၶႂ်ႈလႆႈၼႆႉ ႁႂ်ႈၼႆႉသေ ဢမႂ်းၵေႃႈလႃႈ ဢၶႅင်ႇလူင်ၼမ်ဝႃႈ ပဵၼ်တၵႃႇပုတ်ႉထၵႃႇတူၶဝ် ငၢႆႈၵူဝ်ပတွင်းၼႆႉ ထွမ်ႇၼႆႉ မၼ်း ႁႂ်ႈသိၼႄဢၵျူဝ်းၼႆဝႃႈၵႄႈ မၼ်းငၢႆႈမတွင်းၼႃႇ ၼင်ႇဢေႃႈ ၼင်ႇၼိမ်သေထွမ်ႇသူသေၼႃႇ ဢၶိင်းဢမႂ်းမၼ်း ငၢႆႈသဵင်ၼႆႉမႃးသူၼႆႉ သဵင်တြႃး တူဝ်ၶမ်းၽြႃးပဵၼ်ၸဝ်ႈၼႆႉ ၽူႈမႆႈၵၢႆသူၼႆႉ မၼ်းမတွင်းၼႃႇ ၼင်ႇဢေႃႈ ၵွပ်ႈပိူဝ်ႈငၢႆႈသဵင်ထမ်ႇမတြႃးၼႆႉ မႃးသူၼႆႉ မၼ်းၶႃႈၸႂ်သေ သၢႆၸႂ်မၼ်းၼႆႉ ၵၼ်ၼႃႇတပႃႇမႄႈဝႃႈ မၵႃးသူသေၼႃႇ ငၢႆႈယႃႉ ၵၼ်ပႃႇ ဝႃႈၼႆဝႃႈ ၵၼ်ပႃႇပႃႇမႄႈဝႃႈ မၵႃးသူသေၼႃႇ မငႃးၵႃႈသင်လူတ်ႉပဵၼ်ၼၼ်ႉၼႆႉ မၼ်းမႆႈ ၵဝ်ငၢႆႈသေသုမ်ႉမႃး ၵဝ်မႆႈပႃးလႆႈ ၶဝ်ငၢႆႈဝႃႈၵေႃႈ ဢမႃးၶဝ် မႃးၶႃႈၸႂ်သေၼႃႇ ငၢႆႈ လုၵ်ႈမႆႈၵႃးၵႄႈၼႃႇ ၵဝ်ၵႅင်ႈလူတ်ႉတီႈပဵၼ်ၼႃႇ ႁိူၼ်းမႆႈၵႅင်ႈလူတ်ႉပဵၼ်သူၼႆႉ ႁိူၼ်းမႆႈငၢႆႈ တင်ႈပတူႇၼႆႉ ၶတ်းလူ မႃးၶတ်းလူ ႁိူၼ်းမႆႈယၢင်ႈလူ မႅင်ႈလူ လႃႈၶႃႈၼေႃႈ ႁွၼ်ႇသူလူ ၵႅင်ႈလူတ်ႉႁဵတ်းသူၼႆႉ ဢမႃးၶဝ် မႃးၶႃႈၸႂ်သေၼႃႇ ၵႄႈၼႃႇ ပေႃးတေႃႇမၼ်းမႆႈသေၼႃႇ ဢူႈသူသၢႆၸႂ်ၼႃႇ ဢူႈသေၼႆႉ မၼ်းမႆႈၼင်ႇၼိမ်သေ သိၼ်ဢဝ်လႃႈပၼ်ၵႅင်ႈသူ ငၢႆႈယႃႉလႃႈ သၢႆၸႂ်ၼႆႉ ဢဝ်လႃႈထွမ်ႇသူသဵင်ၼႆႉ သဵင်တြႃးၼႆႉ ထွမ်ႇသူ ပႅၵ်ႇဝႃႈ မၼ်းမတွင်းၼေႃႈလႃႈ သဵင်တြႃးၼႆႉ မၼ်းထွမ်ႇသေလႃႈ ႁူဝ်ၸႂ်ၼႆႉ ဢေႃႈ ယဵၼ်သူ ၼင်ႇၼႆသေ ဢၵျူဝ်းၼႆႉလႃႈ မၼ်းၼႆသူသေ ငၢႆႈၵူဝ်ပူႇႁူႉထွမ်ႇတြႃးၵႄႈ ၵူဝ်ဢလႃးၶဝ်ဝႆႉႁူႉတွင်းသေထွမ်ႇတြႃးၼႆႉ မၼ်းၵိၼ်ၼႆႉႁဵတ်းသေဢူႈ ၼင်ႈၵမ္မထၢၼ်းဝိပသ်သၼႃႇသေ မၼ်းဢူႈၼႃႇ တြႃးၶမ်းတူဝ်ၸဝ်ႈ ငၢႆႈ ၸဝ်ႈသြႃႇၶဝ်ငၢႆႈႁူႉႁႂ်ႈ မၼ်းထွမ်ႇသေၼႆႉမၼ်းၼႃႇ သတ်ႉထႃးၼႆႉ မိူဝ်ႈငႆႈပွႆႉမႆႈ ငႆႈၵႃႈၼႃႈမႃးမႃးၼႆႉ မၼ်းငိုၼ်းႁဵင်ၼႃႇ ဢဝ်မႃးၼႆႉ မၼ်းၶတ်းၸႂ် ၵဝ်ၼႆႉႁဵင်ၼႃႇ မႄႈ 500 ၼႆႉ လူႇဝတ်ႉၼႆႉ ၶတ်းၸႂ်သိုဝ်ႉမႃး။ ငႆႈတြႃးၼႆႉ ထွမ်ႇၶွတ်ႇ ထွမ်ႇၶွတ်ႇ ထွမ်ႇၶွတ်ႇၵႂႃႇလႃႈ။ ငိုၼ်း 500 ၼႆႉ လူႇယဝ်ႉဝႆႉၼႃႇ ၵဝ် 500 ယင်းၼႃႇမၼ်း။ ငႆႈမၼ်းထွမ်ႇၶွတ်ႇ ထွမ်ႇၶွတ်ႇ ထွမ်ႇၶွတ်ႇၵႂႃႇလႃႈ။ ဢေႃႈ တြႃးၼႆႉ ၶႂ်ႈဢရသၢၼ်ႇၼႆႉ ၼႆမႃး ၼႆမႃးၵႂႃႇလႃႈ။ ငႆႈႁႂ်ႈၼင်ႇၵမ္မထၢၼ်း ၼင်ႇၵမ္မထၢၼ်းၼႆႉလႃႈ ထွမ်ႇမႆႈလႃႈ တြႃးၼႆႉၼႃႇ။ တွႆႇလႄႈ မၼ်းၼႃႇ သထႃးၼႆႉ တေၶွတ်ႇမႃးၵႂႃႇလႃႈ။ ပေႃးၸဝ်ႈမႆႈလၢႆၶွတ်ႇသၼႃႇ လင်ႇၸႂ် လင်ႇၸႂ် လင်ႇၸႂ်သေၼႃႇ။ ငႆႈ မၼ်းဢဝ်လႃႈ ငႆႈ ၵႃႈၼႆႉ တေႁဵတ်းဝႃႈၵႄႈ ဢူဝ်း ၵဝ်ၵေႃႈဝႃႈႁဵတ်းယဝ်ႉ ၼင်ႇပုရၵႃႇတူဝ်ၼင်ႇၼၼ်သေ ၵဝ်ၵေႃႈဝႃႈႁၢင်ႈပွႆႇယဝ်ႉ မႂ်းပဵၼ်ၼႃႇၼေႃႈလႃႈ ၵဝ်လႃႈ ၸူးၵႃႈၵဝ်ဢူးမိူင်းၵႃႈၼႃႇ ၵဝ်ၵေႃႈဝႃႈႁဵတ်းယဝ်ႉ ငႆႈသေ ပေႃးၸဝ်ႈမႆႈလႃႈ ၶတ်းၸႂ်ၵႃႈသႃႇ ၵဝ်ၵေႃႈ ၵႄႈၼႃႇၼေႃႈလႃႈ ၸွင်ႇမႆႈၵႃႈသေ ၵဝ်ဝႃႈလူးယဝ်ႉ ဝႃႈလူးယူႇ ငႆႈသေ ပေႃးၸဝ်ႈမႆႈ တႅၵ်ႇၵႃႈၸဝ်ႈပွင်ႁၢင်ႈၶူဝ်ၼႆႉ ၶတ်းၸႂ်ၶွတ်ႇသေၼႃႇ ဢၼ်တေႁဵတ်းၼႆႉၼႃႇ သထႃးသေတေ ဢေႃႈ လုၵ်ႈသိတ်းမၼ်းၼႆႉ ငႆႈၵဝ် သိၼ်ႁႃႈၶူဝ်ၼႆႉ ၵဝ်မႃးၶၢမ်ႈသုတ်းၼႆႉ လုၵ်ႈသိတ်းၼႆႉ ၵဝ်ဝႃႈၶၢမ်ႈၵူႈ ငႆႈသေ ပေႃးၸဝ်ႈမႆႈ ဢဝ်လၢႆပဵၼ်သေၼႃႇ ၼႃႇ ၵူဝ်ပူႇတွင်ႉၼႃႇ ၶဝ်ထွမ်ႇတြႃးၼႃႇ ၵူဝ်ဢၼ်မႃးတွင်ႉၼႆႉ ဢဝ်လႃႈ ဢၵျူဝ်းၼႆသုတ်းသေၼႃႇ ၵႃႈၼႆႉဝႃႈၵႄႈမၼ်း ဢၶိင်းငႆႈထွမ်ႇတြႃးၼႆႉ မၼ်းထၢင်ႇမႆႈၵေႃႈလႃႈ မႃးၽႃႇသရၢပ်ႇသုတ်းသေၼႃႇ ၵူဝ်ပိူဝ်ႈၼႆသေ မၼ်းဢၵျူဝ်းၼႆသုတ်းသေၼႃႇ ဢၢႆႈၵူဝ်ပူႇတွင်ႉၼႆႉလႃႈ ဢမႃးလႃႈ ဢၼ်တေဝႃႈလႃႈမႅင်ႇ ငႆႈဢလူတၵႃႇ ငႆႈႁဵတ်းၸဝ်ႈပွႆႇၼႃႇ ဢမႃး ဢလူတၵႃႇလႃႈ ဢမႃးလႃႈ ဢၼ်တေဝႃႈလႃႈမႅင်ႇ တီႈၶဝ် တီႈၶႆႈတီႈလဝ်ႈလႃႈမႅင်ႇၼၼ်ႉၼႃႇ ဢၵျူဝ်းၼႆႉ ၶဝ်ၶႆႈၼႆသုတ်းၼႃႇ ၵူဝ်ပိူဝ်ႈငႆႈ သွင်ၵႃႈသွင်ၸဝ်ႈသေ မၼ်းၼႆႉ ပဵၼ်ပွႆႇၼႆႉ ၸဝ်ႈသြႃႇၶဝ် ၵႄႈလႆႈပႃး ငႆႈတၵႃႇၶဝ်ဝႃႈလႃႈ မႃးသေ မႆႈမႃးၶွၼ်မူႇတုမ်ႇ ၶႃႈလႄႈ ၼႆႉမၼ်းငႆႈပဵၼ်ဢၵျူဝ်းၼႆႉ ဢၢႆႈလင်ၼိၼ်ႉၼေႃႈၼႃႇ လင်ၼိၼ်ႉငႆႈမၼ်းမႆႈ ၵႃႈၼႃႈငႆႈ ႁုၼ်ႇႁၢင်ႈသၢင်ႇတူဝ် ၽြႃးပဵၼ်ၸဝ်ႈ မီးႁဵတ်းၼႆႉ လင်ၼိၼ်ႉဢမႃး ပႆထွတ်ႈပႆမႅတ်ႈ ၽႂ်ဝႃႈလႃႈ မၼ်းမႅတ်ႈမႃးၵႃႈ ၽႂ်ဝႃႈလႃႈ မၼ်းမႅတ်ႈမႃးလႅင်း ၽႂ်မႃးၼႃႇၼေႃႈ မၼ်းမႅတ်ႈၶႆႈၼႆႉၵေႃႈ မႅတ်ႈလႅင်း ငႆႈတီႈဢမႃး ၶႃႈလႄႈၼႆႉ ထွတ်ႈၵႃႈ ၽႂ်မႃးၼႃႇၼေႃႈ ဢေႃႈ မၼ်းမႅတ်ႈႁုၼ်ႇႁၢင်ႈသၢင်ႇတူဝ် ၽြႃးၵႃႈယင်းၼေႃႈ ၶဝ်ၶႂ်ႈသႅၼ်ၼႆႉ ၵေႃႈၵႃႈၵႃႈပႃႇယွတ်ႈ သိမိၵႃႈၸပ်းပွတ်း မေႃယႃၵူႈလူႈၼႆႉ ပေႃးၶႃႈလႄႈၼႆႉ ထွတ်ႈၵႃႈၵႃႈတီႈၼႆႉ ၼင်ႇၼႆသေၼႃႇ ၸဝ်ႈၽႃႉဢဝ်သူၵႃႈၼႆႉ မၼ်းၸဝ်ႈ ၶႃႈၶႂ်ႈဢူၼ်ႈၼႃႇ ဢဝ်တၢႆၵၼ်ၼႃႇ ဢဝ်တၢႆၵၼ်ၼႃႇ ႁဵတ်းသိုဝ်ႈသေ ၵႃႈလင်မႆႈၼၼ်ႉၼႃႇ ၸဝ်ႈသၢင်ႇၼိၵေႃးရထၼႃႇ မၼ်းၸဝ်ႈ မၼ်းမႆႈၶျေႃး ၸဝ်ႈၵႃႈလႃႈႁၼ်ၼႆႉ ၵေႃႈတြႃးၼႃႇ မၼ်းၼႆသေႁၼ်ၼႆႉ တီႈၼႆႈ ၶႂ်ႈၶႂ်ႈမၼ်း ၶႂ်ႈၶႂ်ႈပုၼ်ႉၼႃႇ တီႈၼႆႈ ႁၢင်ႈၼၼ်ႉၼႃႇ ငႆႈႁႂ်ႈသိၼႃႇ တီႈၼႆႈ ၵဝ်ငႆႈတဝ်ႈသႅၼ်ၼႃႇ ႁႂ်ႈသိၼႃႇ ၵဝ်ငႆႈတဝ်ႈထွတ်ႈတဝ်ႈမႅတ်ႈၼႃႇ ငႆႈသေ ၸဝ်ႈသြႃႇ ငႆႈသြႃႇမၼ်းၼၼ်ႉၼႃႇ ဝႃႈၼႆဝႃႈ ငႆႈၸဝ်ႈသၢင်ႇဢွၼ်သြႃႇမၼ်းယင်း မုၵ်ႉၵလိပုတ်ႉတ ငႆႈဝႃႈၼႃႇ မၼ်းၸဝ်ႈဝႃႈ ဢသေႃးၵႃႇဢိူၺ်း မႂ်း သင်ဝႃႈမႂ်းတီႈၼႆႈ ၶဝ်ထွတ်ႈၶဝ်မႅတ်ႈယဝ်ႉ ၸွင်ႇပုၵ်ႉတႃႇ ၵွင်မူးၸူးတီႈ ၸေႇတီႇႁဵတ်းတႃႇ ငႆႈသေၼႃႇ မိူဝ်ႈၵႂႃႇမၼ်းၼႃႇ ထတ်းတူဝ်ၽြႃးပဵၼ်ၸဝ်ႈၼၼ်ႉ ငၢႆႈငၢႆႈ ၸဝ်ႈၽႃႉဢၸႃႇတသုတ်ႉတူၼႃႇႁႃႉ ၸဝ်ႈသြႃႇမႁႃႇၵသႃႇမႃႇ ဢၼ်သွင်ၶႃႈ သွင်ၸဝ်ႈ မၼ်းမႆႈသၢင်ႈထတ်းဝႆႉၼႆႉ ၼႆႉသေဝႆႉႁႂ်ႈ ၶိင်းသႃႇၽြႃးပဵၼ်ၸဝ်ႈဢေႃႈ ပျႃးတိၵ်ႈငၢႆႈယဝ်ႉ ဝႃႈၼႆဝႃႈ မႁႃႇၵသႃႇမႃႇ မၼ်းၸဝ်ႈဢေႃႈလႃႈ ပျႃးတိၵ်ႈသေ မၼ်းၸဝ်ႈဢေႃႈ လႅမ်ႈသေဢေႃႈ ဢၼ်ၼႆႉၵႄႈ ဝႆႉလင်ငၢႆႈ ၶိင်းသႃႇၽြႃးပဵၼ်ၸဝ်ႈ မၼ်းၸဝ်ႈ ဢဝ်ၼိပ်ႉပၢၼ်ႇၼႆႉ ထတ်းတူဝ်မၼ်းၸဝ်ႈၼႆႉ ၸဝ်ႈၽႃႉပႅတ်ႇၵူၼ်း ပႅတ်ႇၸဝ်ႈမႆႈ ၼႆပၼ်ႁႂ်ႈၵႃႈ ၵႃႈလင်မႆႈၶႃႈၸႂ်ၶွတ်ႇၵႄႈ ၸဝ်ႈသြႃႇငၢႆႈ မႁႃႇၵသႃႇမႃႇ မၼ်းၸဝ်ႈၶႃႈၸႂ်ၶွတ်ႇၵႄႈ ဢဝ်ဝႃႈငၢႆႈ ထတ်းတူဝ်ၽြႃးပဵၼ်ၸဝ်ႈၼႆႉ ၵႃႈလင်မႆႈ တႃႁၢႆၼႃႇယေႃႈ ၵေႃႈပိူၼ်ႈၼႆႉသေ ဢၸႃႇတသုတ်ႉတူဢိူၺ်း ပႆတိူဝ်ႉ ပုရၵႃႇတူဢိူၺ်း ပႆလႃႈ ႁဝ်းငၢႆႈဝႃႈ မႃးဝႃႈၵေႃႈပွၵ်ႈသင်ငၢႆႈသေ ငၢႆႈၶႃႈလႄႈ ၵႆႉပဵၼ်ငၢႆႈၼႃႇ ဢမ်ႇၶေႃႈဢဝ်ပွၵ်ႈသေ ငၢႆႈမိူင်းမၵထႃးမႆႈ မိူင်းရႃႇၸၵျူဝ်းမႆႈ မၼ်းမႆႈႁႂ်ႈၼႆႉ ၼႆႉသေ သၢင်ႈထတ်းဝႆႉ ငၢႆႈဢမႂ်းငၢႆႈ ၸဝ်ႈၽႃႉဢေႃႈသုၶႃႈၼႆႉ မၼ်းၼမ်ဝႃႈ ငၢႆႈဝႃႈလင်ငၢႆႈ ၵျီႇလၢႆးပၢၵ်ႇပီမႆႈ ၸဝ်ႈၽႃႉဢေႃႈသုၶႃႈၼႆႉ မိူင်းၵၢင်မႆႈမႃးသေ မၼ်းၸဝ်ႈၼမ် ငၢႆႈပႅတ်ႇမုၼ်သီႇႁဵင် ၵွင်မူးသီႇတေႁဵတ်းၼႆႉ တင်းထတ်းတူဝ်ၽြႃးပဵၼ်ၸဝ်ႈၼႆႉ ၵေႃႈပိူၼ်ႈၼႆႉသေ သၢင်ႈထတ်းဝႆႉ ငၢႆႈဢမႂ်းမၼ်းငၢႆႈၼႃႇ ၶႃႈမၼ်းၼႆႉယင်း ထတ်းတူဝ်ၽြႃးပဵၼ်ၸဝ်ႈၼႆႉ ငၢႆႈသေ မိူင်းရႃႇၸၵျူဝ်းမႆႈၵႃႈသေ မၼ်းမႆႈၶုတ်းဢွၵ်ႇ ၼင်ႇၼႆသေမၼ်း ငၢႆႈတီႈၼႃႇ ႁဝ်းဢဝ်ထွတ်ႈဢဝ်မႅတ်ႈၼႆႉၼႃႇ ၵွင်မူးပႅတ်ႇမုၼ်သီႇႁဵင်ၼႆႉ ႁဵတ်းသေ ဢဝ်ထွတ်ႈဢဝ်မႅတ်ႈ ဢဝ်သႅၼ်ဢဝ်သႃႇ ၵေႃႈပိူၼ်ႈၼႆႉသေ ငၢႆႈမိူင်းႁဝ်းမႆႈ မိူင်းဢိၼ်းတီးယႃးႁဝ်းမႆႈ မႆႈၶုတ်းၼႃႇၼေႃႈလႃႈ ၵွင်မူးၸေႇတီႇၼႆႉ ႁဝ်းငၢႆႈၼႆႉသူ ငၢႆႈတီႈႁဝ်းမႆႈ ဢဝ်ငၢႆႈလႃႈ တီႈပဵၼ် ငၢႆႈၵႃႈလင် ငၢႆႈၵျီႇလၢႆးႁူဝ်ၶဝ်မႆႈၼႃႇ ၵႃႈလင် ၵျီႇလၢႆးပၢၵ်ႇပီမႆႈ ႁဝ်းမႆႈ တိုၵ်ႉမူတ်းၵႃႈတီႈၸိုင်ၵႃႈသေၼႃႇ တီႈပဵၼ်ထိူၼ်ႇ တီႈပဵၼ်ၶိူဝ်းၵွင်မူးၼႃႇ ႁဝ်းဝႃႈလႃႈ လင်ၼိုင်ႈမႆႈ တၵ်းၶဝ်ႈၵႃႈသေၼႃႇ မိူဝ်ႈမႆႈၶဝ်ဝႃႈ ၶုတ်းၼႆႉ ၶဝ်တီႈပဵၼ်ၼႃႇ တီႈပဵၼ်လႃႈ ဝႃႈၼႆဝႃႈ တၼ်းထိၵ်ႈလူင်ၼမ်ဝႃႈ ၵေႃႈပိူၼ်ႈၼႆႉသေၼႃႇ ငၢႆႈတီႈဢမႂ်းငၢႆႈ မႆႈငၢႆႈ ဢတူႇတၵႃႇငၢႆႈ ႁဝ်းငၢႆႈ ပုရၵႃႇၸဝ်ႈၼွႆႉၼူၵ်ႉ ႁူဝ်ပႃႇ ၶိုၼ်ႈသမ်ႉၼႃႇ ၼၢင်းၸွႆႈၶၢင်ႇ ႁူဝ်ပႃႇ ၶဝ်ၸဝ်ႈ မၼ်းၼႆႉ ၵွင်မူးၼႆႉ ႁဵတ်းၵၼ်ၼႃႇ ၶိုၼ်ႈသမ်ႉၼႃႇၵဝ် ႁုၼ်ႇႁၢင်ႈသၢင်ႇတူဝ်ၽြႃး ထမ်ႇမၸေႇတီႇ ႁဵတ်းၼၼ်ႉၼႃႇ တီႈဢမႂ်းၽႅတ်ႇ ထွၵ်ႈလူင်းမႅတ်ႈလူင်းဝႃႈသေၼႃႇ ၵေႃႈပိူၼ်ႈၼႆႉသေၼႃႇ ဢၼ်ၼၼ်ႉမႄႈႁဝ်းႁၼ်ၵူႈလူၺ်ႈလႃႈ ႁူဝ်ၸႂ်ၼႆႉလႃႈ သႅၼ်သႅၼ်သႃႇသႃႇသေလႃႈ ႁဝ်းသထႃးတေသေၼႃႇ ၵေႃႈပိူၼ်ႈၼႆႉသေၼႃႇ ထမ်ႇမသဝၼႃႇ ထမ်ႇမသဝၼႃႇၼႆႉ ဢမႂ်းဢၶႄႇလူင်းသေၼႃႇ ထမ်ႇမသဝၼႃႇၼႆႉ ႁဝ်း ဢမႂ်းႁဝ်းၼႆႉၼႆႉသေ ႁူတွင်းသေ ႁဝ်းထွမ်ႇၵႄႈ မိူဝ်ႈၵႄႈ ပိၺ်ႇၺႃႇၼႆႉ ႁဝ်း သမ်ႇမႃႇတိတ်ႉထိ ငႆႈဝႃႈၼႃႇ ဢမႃႇတိ ၽြႃးၸဝ်ႈမႆႈႁူတွင်ႉသေၼႃႇ ဢေႃႈ ၵဝ်ၵႃႈၼႆႉဝႃႈႁဵတ်း ဢေႃႈ ၵဝ်ၵေႃႈဝႃႈႁဵတ်းၼႆႉ ဢေႃႈ ငၢႆႈၸွင်ႇႁဝ်းမႆႈၵႃႈၼႆႉမႅင်း ငိုၼ်းၶမ်းၵဝ်ယင်းၼႆႉ ဝၢႆးလင်ၵဝ်သိင်ႇသုတ်းၼႆႉ ဝၢႆးလင်ထတ်းၼႆႉ ၵႃႇယၼႆႉ ၵႃႈမိူဝ်ႈလႂ်ႁဝ်းမႆႈတၢင်ႇၶၢမ်ႇသူၼမ်ဝႃႈ ၵႃႇယႁဝ်းၼႆႉ ၵႃႈမိူဝ်ႈႁဝ်းမႆႈတၢၼ်ႇသီႇဢူႈ ႁႂ်ႈလိုဝ်ႈသီႇၼႆႉတၢၼ်ႇဝႃႈၵႄႈ ၶၢမ်ႇၵႃႇယႁဝ်းၼႆႉ သဵင်ႈမႅင်းသေၼႃႇ သဵင်ႈမႅင်း ႁဝ်းမႆႈၵႃႈမိူဝ်ႈလႂ်တၢၼ်ႇၶၢမ်ႇသီႇဢူႈသူ မႂ်း ထတ်းတူဝ်ၼႆႉ ၶွင်မႂ်း ဢမ်ႇၸႂ်ႈတိူဝ်ႉ ၶွင်မႂ်း ဢမ်ႇၸႂ်ႈ ဢၼ်ၼႆႉၵႄႈလႃႈ ဢၼ်ၼႆႉ မႂ်းမႆႈၵႃႈသင် ဢေႃးထိၵႃႇယင်း မႂ်းမႆႈၵႃႈသင် ဝႃႈလႃႈ မႂ်း ႁဵတ်းဢမ်ႇပဵၼ် ၵေႃႈပၼ်ၼႆသေလႃႈ ဢၶိင်းမႆႈလႃႈ ၽုင်းႁူဝ်ၼႆႉလႃႈ ႁူင်ၵႃႈသူ သုၵ်းၵႃႈသူ ၼႃၼႃႇၶဝ် ႁဵဝ်းၵႃႈသူ ၶဵဝ်ၼႃႇၶဝ် မၢင်သူ ႁၵ်းသူ မၼ်းၵူၼ်ႇ မၼ်းၵၢပ်ႈ ဢၼႃႇယေႃးၵႃႇ 96 ၸွင်ႇလႃႈ တေသူ ဢၼ်ၼႆႉၶဝ်ၼႆႉ ၼႆႉသေ ႁူႉတေႃႇမႃးၵႄႈ မိူဝ်ႈမႃးၵႄႈ ထမ်ႇမသဝၼ ထမ်ႇမၼႆႉ ဢေႇထွမ်ႇမႃးလႃႈ ဢၵျူဝ်းၼႆႉ ဢေႇယင်း ဢေႇမႃး ၼႆႉသေ ဢၵျူဝ်းၼႆႉ ၼႆၵႃႈ ၼႆၵႃႈ ၼမ်ၵႃႈ ၼမ်ၵႃႈ ၵႄႈလႃႈ ပႃႈၸဝ်ႈၵေႃႈလႃႈ ပႃႈၸဝ်ႈမႄႈ တၢင်းၵႃႈမႄႈ ဢဝ်လၢႆၼမ်ၵႂႃႇ ၵေႃႈပိူၼ်ႈၼႆႉသေ မိူဝ်ႈၸူဝ်ႈၶိင်းသႅင်ၽြႃးပဵၼ်ၸဝ်ႈၼႆႉ ၶိင်းသႅင်ၽြႃးပဵၼ်ၸဝ်ႈ ႁူႉတြႃးသူၵႄႈ မၢင်ၽွင်ႈၵႄႈလႃႈ ဢၼ်ငၢႆႈပႃႇရမီႇယင်းၼႃႇၶဝ် သတ်ႉထႃႇၸႃႇၵသေ ဢဝ်ၸေႇတၼႃႇသေ ထွမ်ႇတြႃးၼႃႇ တီႈၼင်ႈမႄႈလႄႈၼမ်ဝႃႈပဵၼ်ရႁၢၼ်း တီႈၼင်ႈမႄႈလႄႈၼမ်ဝႃႈ ထွမ်ႇယဝ်ႉ ထွမ်ႇၵူႈႁေလႃႈ ပဵၼ်သေႃးတႃႇပၼ်ႇၼႃႇ ပဵၼ်သၵတႃႇၵႃႇမီႇ ပဵၼ်ဢၼႃႇၵႃႇမီႇ ပဵၼ်ဢရႁတ်ႉတႃႇ ၵေႃႈပိူၼ်ႈၵႄႈၼႄဝႃႈၵႄႈ ၼႆႉၼႆႉသေ ဢဝ်ၸႂ်ဢဝ်ၶူဝ်းသေ ထွမ်ႇသေၼႃႇ ၸႂ်ထွမ်ႇဢႃႈ သေႃးတမယ ပိၺ်ႇၺႃႇ ၸိတ်ႉတမယ ပိၺ်ႇၺႃႇ ၽႃႇဝၼႃႇမယ ပိၺ်ႇၺႃႇ ၼႆႉၼႆႉသေ ထွမ်ႇ သေႃးတမယ ပိၺ်ႇၺႃႇ တေထွမ်ႇသေ ပိၺ်ႇၺႃႇၼႆ ထွမ်ႇၵၼ်သူ ၶႃႈၸႂ်ၵၼ်သူ ၶႃႈၸႂ်သေ ၸႂ်ၼႃႇမၸႂ်ႈ ၸႂ်ၼႃႇမၸႂ်ႈ ၵဝ်ၵႄႈၼႆႁဵတ်း ၸႂ်ဝႃႈမၸႂ်ႈ ၵဝ်ၼႆႉ ပႆႁူႉပႆတွင်းၵၼ် မႂ်းတွင်းၵၼ်ၼႃႇ ၵႄႈၼႆဝႃႈၵႃႈ မူတ်းတွင်းၵႄႈလႃႈ မႃးသေ ၸဝ်ႈသြႃႇလႄႈ ၵႄႈတြႃးႁူႉၵၼ်ၼႆႉ မၼ်းမႆႈၵႃႈသေဝႃႈ ၵႃႈထၢမ်သြႃႇၸဝ်ႈ ၶႃႈတၵႃႇ တွင်းၵႃႈယဝ်ႉ ငၢႆႈသြႃႇၸဝ်ႈငၢႆႈ ဢမႂ်းဝႃႈၵၼ်ၼႆႉ ဢမႂ်းၵႄႈၼႆဝႃႈၵႃႈ ဢထိပ်ႉပႄႇၼႆႉ ၸွမ်းၼင်ႇ ၶႂ်ႈႁႂ်ႈတႃႉ လၵ်းႁႂ်ႈတႃႉ ငၢႆႈသေ မိူဝ်ႈမႂ်းၵႄႈၼႆႉ တဝႃႈႁႂ်ႈတႃႉ ၶႂ်ႈႁႂ်ႈသေၼႆႉ မႂ်းၵေႃႈပိူၼ်ႈၼႆႉသေ ထမ်ႇမသဝၼႃႇ ထမ်ႇမသဝၼႃႇ ဢၵျူဝ်း ထွမ်ႇတြႃးၼႆႉ ယႂ်ႇလူင်ၼမ်ဝႃႈ ထမ်ႇမတေႇသၼႃႇ ထမ်ႇမတေႇသၼႃႇ ၵေႃႉလႂ်ၶဝ်ၵႆႉ တြႃးၶမ်းတူဝ်ၸဝ်ႈၼႆႉ ႁူႉတွင်းသေ ပႃႈၸဝ်ႈၽတ်းသေ ပႃႈၸဝ်ႈၼႆႁိၼ်သေ ပိူၼ်ႈမႆႈၵေႃႈ ၶႂ်ႈႁႂ်ႈလၢတ်ႈႁႂ်ႈ သပ်ႉပတႃႇၼႃႇ ထမ်ႇမတႃႇၼႃႇ ၸိၼႃႇတိ ၼႂ်းၶွင်လူႇတႃႇၼ မႅၼ်ႈတီႈတႄႉမူတ်းမႅၼ်ႈ ဢၼ်ယႂ်ႇလူင်ၵႄႈ လူႇထမ်ႇမတြႃးၼမ်ဝႃႈ ယႂ်ႇလူင် လူႇပိၺ်ႇၺႃႇတၢင်းၸၢင်ႈ ႁဝ်းၵူၼ်းမႆႈ ငိုၼ်းၶမ်းၶႂ်ႈလႆႈႁႂ်ႈၼၼ်ႉ ငေႃႈလႃႈ ငိုၼ်းၼႆႉ မူတ်းလႄႈ ၼႂ်းၵဝ်လႃႈ တေပွၵ်ႈမႃးမၼ်း ၼႂ်းၵဝ်လႃႈ တေမႃးယွၼ်း ၵူႈတွင်ႈပႃးမႆႈ ၵူႈလႂ်ၵေႃႈ ၶဝ်မၼ်းၼႆႉၵိၼ်ၼႃႇ မၼ်းမႆႈၶဝ်ၼႆႉ ႁႂ်ႈၵႄႈလႃႈ ဢိမ်ႇၵႄႈလႃႈ တူႈသူ တွင်ႈမႆႈယႃႉ ၼႂ်းၵဝ်လႃႈ တေမႃးယွၼ်း သင်ဝႃႈ ၵူႈဢၼ်ငၢႆႈ ၽၢၼ်ၼႃႇ ယၢၵ်ႈၼႃႇ ၽႂ်ၼႃႇ ငေႃႈလႃႈ မၼ်းမႆႈ ထမ်ႇမတြႃးၼႆႉ ပိၺ်ႇၺႃႇတၢင်းၸၢင်ႈၼႆႉ မၼ်းမႆႈ ႁႂ်ႈၵႄႈ လူႇႁႂ်ႈၵႄႈလႃႈ မၼ်းလႃႈ ၽႃႇတွင်ႇပီႈၸူင်မၼ်းၼႃႇလႃႈ မၼ်းလႃႈ တေၵိၼ်ၸူင် ၸူင်မၼ်းၼႃႇလႃႈ မၼ်းလႃႈ ပႃႈၸဝ်ႈမႆႈတလႃႉယဝ်ႉ ၵေႃႈပၼ်ၼႆသေၼႃႇ ထမ်ႇမတေႇသၼႃႇ ၸဝ်ႈသြႃႇႁဝ်းၼႆႉ ႁဝ်းဝႃႈ ႁူႉတြႃး ဢမႂ်းမႃးၸႂ်ႈၼမ်ဝႃႈ မၼ်းၼႆႉ ပုတ်ႉထၵႃႇ မေႇရိၵႃႇၶဝ် သူၸဝ်ႈ ၽႂ်ၵေႃႈ မႆႈငၢႆႈတုင်ႇၵၼ်သေ ထွမ်ႇၼမ်တူဝ် ၽြႃးၶႃႈပဵၼ်ၸဝ်ႈသူၼႃႇ ႁိူၼ်းမႆႈပွၵ်ႈသေ ၵႃႈသေ ၵူၼ်းႁိူၼ်းၼႃႇ ၶဝ်မႆႈလုၵ်ႈလၢၼ်ၼႃႇ ၶဝ်မႆႈတင်းမိူင်းမႆႈၵေႃႈၼႆႉ မၼ်းၼႆႉ ငၢႆႈၼမ် ၸဝ်ႈသြႃႇငၢႆႈၼမ် ၶႂ်ႈမႃးၼႃႇ ဢမႃးၶဝ်တင်းမိူင်း ၶႂ်ႈႁႂ်ႈ လၢတ်ႈႁႂ်ႈၵႄႈ ဢၵျူဝ်းလူင်ၼမ်ဝႃႈ ၵေႃႈ 10 ၼႆႉ ယႃႇ တိတ်ႉထိၸုၵမ်ႇမ တိတ်ႉထိၸုၵမ်ႇမ ဝႃႈၵႄႈ ဢၼ်ပႃႈၸဝ်ႈၶႃႈၸႂ်ၼႆႉ ၵႃႈမိူဝ်ႈ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပေႃး ပႃႈၸဝ်ႈၵႃႈမိူဝ်ႈ ဢေႃႈ သမ်ႇမႃႇတိတ်ႉထိ တုၵ်ႉၶ တုၵ်ႉၶ ၵေႃႈပိူဝ်ႈၵႃႈၼႆႉ တုၵ်ႉၶ တုၵ်ႉၶၼႆႉ ႁႂ်ႈလႆႈဝႃႈ ဢဝ်မူတ်း ၶုၼ်တၢင်း ဢၼ်ဢဝ်မူတ်းတုၵ်ႉၶၼႆႉ ၵႃႈၼႆႉ မၵ်ႉၵင်ႇပႅတ်ႇပႃးၼႃႇ မၼ်းၶဝ်တင်းမိူင်း ႁူႉတွင်း သေ ပႃႈၸဝ်ႈဝႃႈဝႆႉ မိူဝ်ႈမႃးၵႃႈ ဢၵျူဝ်းလူင်ၼမ်ဝႃႈ ၶိၼ်သႅင်ၽြႃးပဵၼ်ၸဝ်ႈဝႃႈဝႆႉ ဢၼ်ၼႆႉ ဢဝ်ငၢႆႈ ၼမ်ၼမ် ဢွၵ်ႇမႃးၶႆႈသေ ၸွမ်းၼိုင်ႈၼႆႉ ပွင်ႇဝႆႉ သိၼ်ႁႃႈၶေႃႈၼႆႉ မႆႈ သိၼ်ႁႃႈၶေႃႈၼႆႉ ၶၢမ်ႈမႄႈၵႃႈၼႆႉၼႆ သိၼ်ႁႃႈၶေႃႈၼႆႉ မႃးၶၢမ်ႈမႄႈၵႃႈၼႆႉပဵၼ် ဢၼ်ၼႆႉ ၸွမ်းၼိုင်ႈၼႆႉ သေၶၢမ်ႈသေ ပုၼ်ႈတႃႇတူဝ်ၶဝ်ထွမ်ႇသေ တိုၵ်ႉၶႆႈမႄႈၼႆႉ တြႃးၶမ်းတူဝ်ၸဝ်ႈၼႆႉ ၵေႃႈတွင်ႈမူတ်းႁႂ်ႈၵေႃႈယဝ်ႉ ၵူဝ်လႄႈၶဝ်ဝႆႉ သိၼ်ႁႃႈၶေႃႈၼႆႉ ၶၢမ်ႈၼႆႉ ၵူဝ်မႃးၶဝ်ၵႃႈၼႆႉၼႆ သူႇလၢပ်ႈမၼ်းၼႆႉ သူႇလၢပ်ႈမၼ်းၼႆႉ ၵႃႈၼႆႉၼႆ ဝႃႈၵႃႈ ၵူဝ်လႄႈၶဝ်ဝႆႉ ၶၢမ်ႈသိၼ်ႁႃႈၼႆႉ ၼႆႉၼႆႉသေ တြႃးၶမ်းတူဝ်ၸဝ်ႈၼႆႉ ႁူႉတွင်းသေ ၵူဝ်မႃးၶဝ် ငိုၼ်းၶမ်းမၼ်းၼႃႇၶဝ် တီႈဢၼ်လႃႈ မႃးၸႂ်ႉမႃးၶူဝ်းမႆႈ မႃးလႄႈၵေႃႈ မၼ်းမႃးယႃႉဝႃႈ ငိုၼ်းၶမ်းမၼ်းၼႃႇၶဝ်လႃႈ ၼႆႉၼႆႉၼၼ်ႉၼႃႇ ႁဵတ်းသီၽၢၵ်ႇသီ ႁၢင်ႈၸႃႇၵိၼ်ႁိူၼ်းမႆႈ ႁၢင်ႈၸႃႇလႃႈႁိူၼ်းမႆႈပႆ ဢဝ်မႃးၽၢၵ်ႇလိူင်ႈတႄႉဝႆႉ ငိုၼ်းၶမ်းမၼ်းၼႃႇၶဝ် ဢုၵ်ႉၸႃႇၼႃႇၶဝ် သွင်ၼႆႉၵႄႈ ႁၢင်ႈၸႃႇႁဵတ်းလွင်ႈၵႃႇမႃႇၶၢႆးသူၵေႃႈ ဢဝ်မႃးၵေႃႈ တေဝႆႉ တေၸွင်ႇဝႆႉ ႁၢင်ႈၸႃႇႁဵတ်းလွင်ႈၵႃႇမႃႇၶၢႆးၼႆႉ ပႆသူ။ သၢမ်ၼႆႉၵႃႈ ပႅင်မၢႆၼိုင်ႈသီႇ ႁွမ်သီႇ တီႈပူႇၸိတ်ႉ ဢဝ်မႃးတေဝႆႉ မိူဝ်ႈၼႆႉ ၶႂ်ႈမႃးၸိတ်ႉမႃး မိူဝ်ႈဢၶႅၵ်ႇၼႃႇ ၶဝ်ႁၢင်ႈၸႃႇ ဢဝ်မႃးၶဝ်တေဝႆႉ။ သီႇၼႆႉၵႃႈ ငိုၼ်းၶမ်းၼႃႇ ဢဝ်မႃးၽၢၵ်ႇလိူင်ႇၼႃႇ ဢဝ်မႃးတေႁဵတ်းဢၵျူဝ်းၼမ်ဝႃႈ ၼင်ႇမၼ်းၼႆႉၼႃႇ ပုၼ်ႈၵႃႈတူၶဝ်ၼႃႇ ၶဝ်ၸဝ်ႈမၼ်းၼႆႉ ငိုၼ်းၶမ်းၼႆႉလႃႈ လႃႈ သၢႆၸႂ်လမႃႉလေႃးၽၼႃႇ မဝ်းယင်ႉသီႇမၼ်းၼႆႉ ႁုၼ်ႇႁၢင်ႈသၢင်ႇတူဝ်ၽြႃးပဵၼ်ၸဝ်ႈၼႆႉ ဢဝ်သႅၼ်ဢဝ်သႃသီႇ ၶိုၼ်းၸမ်ၸွင်ႇဝႃႈ ပုၵ်ႈႁႂ်ႈ ဢဝ်သႅၼ်သႅၼ်သီႇ တီႈၸေႃႇတၢင်းႁႂ်ႈ ၼင်ႇၼႆသီႇၼႃႇ ႁဵတ်းႁႂ်ႈ ၵွပ်ႈပိူဝ်ႈၼႆသီႇ ၼႂ်းသီႇၽၢၵ်ႇမႆႈ ၽၢၵ်ႇၼၼ်ႉၼႃႇ ႁၢင်ႈၸႃႇလူႇ ဢဝ်မႃးဝႃႈဝႆႉၼမ်ဝႃႈ မိူဝ်ႈမႂ်ႇၵႃႈလႃႈ ဢၵျူဝ်းလူင်သီႇၼႃႇ ၼႆသီႇ ၵူၼ်းဢၼ်ၶမ်းသိၼ်ႁႃၼႃႇ ၶဝ် ငိုၼ်းၶမ်းမၼ်းၼႃႇ ၶဝ် တီႈဢၼ်ၸႂ်မႆႈၼႆႉ မၼ်းၸဝ်ႈၸႃႇ သွင်ၼႆႉၵႃႈ ၵူၼ်းဢၼ်ၶမ်းသိၼ်ႁႃၼႃႇ ၶဝ် ၶဝ်မႆႈၵႃႈၼႃႇ ၼေႃႈလႃႈ ပိူၼ်ႈၶဝ်မႆႈတမတ်ႉတယမ်ႇပႃႇ ၵူၼ်းထွတ်ႈၵူၼ်းမႅတ်ႈလူင်းသႃႇ ၵေႃႈ ၵူၼ်းဢၼ်ၶမ်းသိၼ်ၵမ်ထမ်း ပိူၼ်ႈမႆႈၸွႆႈလူင်းသႃႇ ၵူၼ်းမိူင်းၸွင်ႇမိူင်းၵၢၼ်ၼမ် ၵေႃႈပိူၼ်ႈၼႆသီႇလႃႈ ၵေႃႈမၼ်းမႃးၵူၺ်းလႃႈ မႃးလႃႈ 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 ၼႆသီႇလႃႈ ၵေႃႈလႃႈ မတ်ႉလူင်းယပ်ႉလူင်းသီႇၼႃႇ ၼႆယႃႇ မၼ်းၵေႃႈ မၼ်းမႆႈၵူၼ်းပိင်ႇၺႃႇသီႇၼမ် ၼႆသီႇ တၶၢၼ်ႉ မႆႈၼႃႇ မႆႈၵႃႈၼႃႇ ၼေႃႈ။ သၢမ်ၼႆႉယႃႇ ၵူၼ်းဢၼ်မၼ်းၶဝ်မႆႈၼႃႇ ၼေႃႈလႃႈ မီးတိင်ႇၼႃႇ ၵႃႈပုင်ႇၵႃႈပွႆႇၼႃႇ ၼေႃႈလႃႈ ဢၼ်တုၵ်ႉၶဢၼ်တၢႆၼႃႇလႃႈ မႃးလႄႈၵေႃႈ တီႈမဝ်းယင်းဝႃႈ မႆႈႁွင်ႇၼႃႇ ၼေႃႈလႃႈ မၼ်းၵႃႈတေပဵၼ် တီႈၼႆႈဝႃႈၵႄႈ မၼ်းၵူၼ်းၼီႈ ၵူၼ်းၽွတ်ႈ ၵူၼ်းမႅတ်ႈ သႂ်ႇႁူင်းသတၢင်ႇ ဢၼ်ၼႆႉၼႆႉၼႃႇ တၼ်းၼႆႉမႃး မႆႈၵႃႈ ၼေႃႈလႃႈ ပိူၼ်ႈတေယွင်ႇ တေယူဝ်း သီႇၼႆႉယႃႇ ဝႃႈ ဢၶိင်းမိူဝ်ႈၸူဝ်ႈမၼ်းငၢႆႈ သိင်ႇသုတ်းၼႆႉ မိူဝ်ႈမႂ်ႇမၼ်း ၽေးၽေးသႃႇသႃႇသီႇ ငၢႆႈ ဢၵျူဝ်းမၼ်း ၶႂ်ႈလႆႈႁဵတ်းငၢႆႈ ပုတ်ႉထၵႃႇတူဝ်ၼႃႇ ဢမေႇရိၵႃႇတူဝ် ဢၶိင်းသိင်ႇသုတ်းမႆႈၵႃႈလႃႈ ၽူႈၼၢင်းသၢင်ႇတူဝ် ၽြႃးပဵၼ်ၸဝ်ႈၼႆႉ ၵွင်မူးၸေႇတီႇ ၶိုၼ်ႈသမ်ႉ ထမ်ႇမၸေႇတီႇ ၶွင်လူႇၶွင်ထၢၼ်ႇ ဢထပရိၵ်ႉၶရႃႇ သမ်ႇပုၼ်ႇၼိုင်ႈ သင်ႇၵၢၼ်ႇ မွၵ်ႈယႃႈမွၵ်ႈၽိူင်း မူႇၵႃႇ ၽႃႇပိၵ်ႉတၢၼ်ႇ ပၸေႇလီႇပႃႇ တင်းမိူင်းဢေႃႈၼႃႇ ဢူဝ်း ၸႂ်ႈၵၼ် ဢဝ်မႃးၶဝ်ႁၼ်ၼႆႉလႃႈ ပျေႃႇသီႇလႃႈၼႃႇ သိင်ႇသုတ်း သိင်ႇသုတ်းယဝ်ႉၵေႃႈလူၺ်ႈ ၸတ်းဢၼ်ၼႆႉမႆႈ ၶႂ်ႈလႆႈငၢႆႈ ၶႅမ်ႉသႃႇၼႆႉ တတ်းမူႇႁူၵ်းမႆႈ ၶႆႈမႃးၵႃႈ ၼိူဝ်ၶႅမ်ႉသႃႇမႆႈ တေၶႅမ်ႉသႃႇ ၼင်ႇၼႆသေၼႃႇ မိူဝ်ႈသိင်ႇမိူဝ်ႈသုတ်းၼႆႉလႃႈ ၽေးၽေးသႃႇသႃႇ ၶႅမ်ႉသႃႇသေ တူဝ်ၵႃႇယၼႆႉ ထတ်းၼႆႉလႃႈ ၸွပ်ႇၵၼ်ၼႃႇ ၼင်ႇဢေႃႈလႃႈ သႂ်ႇၸႂ်ၶႅမ်ႉသႃႇသေၼမ် ဝႃႈတူဝ်ၵႃႇယၼႆႉ တပွႆး ႁႃၼႆႉၵႄႈ ဝၢႆးလင်မၼ်းသိင်ႇသုတ်းၼႆႉ တီႈထွတ်ႈတီႈမႅတ်ႈ တီႈသူႇတူၵ်းၵွင်ႈမႆႈ မၼ်းတသၼ်ႇထေးပဵၼ်ၵူၼ်းဝႃႈ ဢပႃႇယၼႆႉ ဢမႂ်ႇလႃႈ ငရၢႆးႁူၵ်း ငရၢႆးသီႇၶူင်ႇၼႆႉလႃႈ ဢသုရၽူႇမိ ဢသုရၽူႇမိ ပေႇတၽူႇမိ တိရၸႃႇၼၽူႇမိ ၼိရႃႇယၽူႇမိ ငရၢႆးသီႇၶူင်ႇၼႆႉ မၼ်းလႃႈ တေၵႆႉ ၵွပ်ႈပိူဝ်ႈၼႆသေၼႃႇ ၶွင်လူႇၼႆႉ ႁဵတ်းဢဝ်ဝႆႉ ၵူႈမိူဝ်ႈ ၵူႈမိူဝ်ႈ ၵူႈဝၼ်းၼေႃႈလႃႈ ႁဝ်းၼႃႇ ဢမႂ်ႇၶႃႈၸႂ်သီႇ ဢူဝ်းၸႂ်သီႇဝႃႈဢူႈ ဢမႂ်ႇၵႃႈၼႆႉ တေပဵၼ်ဝႃႈၵႃႈၼႃႇ ဢၸိၼၵမ်ႇမႃႇ ဝႃႈဢဝ်ယၢမ်ႈ ၶႃႈၸႂ်သီႇဝႃႈဢဝ်ယၢမ်ႈ ႁဵတ်းၶွင်လူႇတႃႇၼႃႇၼႃႇ မႃးႁႂ်ႈပေႃးႁူႉပေႃးၸႂ်ဝႃႈ ဢၼ်ၼႆႉဝႃႈ ၼၼ်ႉၵေႃႈဝႃႈႁဵတ်းလူး ၼၼ်ႉၵေႃႈဝႃႈႁဵတ်းလူး ၼင်ႇဢၼႃႇထပိၼ်ႇတိၵ ဢၼ်ၼၼ်ႉသေလႃႈ မၼ်းလႃႈလႃႈ ၸူဝ်ႈမၼ်းလႃႈလႃႈ မၼ်းလႃႈ လူႇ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 လႃႈ သိင်ႇသုတ်းၵႃႈ ၼႆၼမ်ဝႃႈ ၵွပ်ႈပိူဝ်ႈၼႆသေၼႃႇ ၵူၼ်းၵူၼ်းၼႆႉ ပၶၢမ်ႇသိၼ်ၵမ်ႇထမ်ႇ သိၼ်ႁႃၼႆႉ ဢမႂ်ႇ ဢၵျူဝ်း ၵႅင်ႈၵႅင်ႈၼႆ ဝႃႈၵႄႈ ပုတ်ႉထၵႃႇမႄႈၼႆႉ ၵဝ်ၼိုင်ႈၼႆသေ ႁႃၼႆမၢတ်ႈ သင်ႇၶေႃးပထမၼႆႉၵႄႈ မၼ်း ဢုၵ်ႉၸႃႇမၼ်းၼႃႇ ၶဝ်မႃးသုမ်းဝႃႈ တီႈဢၼ်ၼႃႇ တီႈဢၼ်သုမ်းမႃး မၼ်းမႃးလႄႈၵေႃႈ မဝ်ႇၸႃႇ ၵႄႈၼႆဝႃႈၵႄႈ ၸၼႃႇၸၼွင်ႇဝႃႈ မၼ်းသတိငၢႆႈဝႃႈၼႆႉ ပိၺ်ႇၺႃႇၼႆႉ တေသီႇဢူႈ မၼ်းၼႆႉဝႃႈဢဝ်ၸႃႇ မၼ်းၼႆႉမေႃဢဝ်ၸႃႇ ၽႂ်မၼ်းၼႆႉဝႃႈၸွႆႈ ၽႂ်မၼ်းၼႆႉမေႃဢဝ်ၸွႆႈ မၼ်းတွင်း ၵွပ်ႈပိူဝ်ႈၼႆသေ ဢုၵ်ႉၸႃႇမၼ်းၼႃႇ ၶဝ်မႃးလႄႈၵေႃႈ မႃးသုမ်း သွင်ၼႆႉဝႃႈၵႄႈလႃႈ မၼ်းမႃး ၵူၼ်းထွတ်ႈ ၵူၼ်းမႅတ်ႈ ၵူၼ်းၼီႈလူင်ၼမ် ငၢႆႈတၢင်းမိူင်း ဝႃႈလႃႈ တူႁူႉတူတွင်း သၢမ်ၼႆႉၵႄႈ မၼ်းမႆႈၵႃႈၼေႃႈလႃႈ ပဵၼ်ပႆႇလႃႈ ဢၼ်တူၵ်းမႅင်း သီႇၼႆႉၵႄႈလႃႈ မိူဝ်ႈသိင်ႇမိူဝ်ႈသုတ်းၼႆႉ မိူဝ်ႈမၼ်းၼႆႉ ၼႆႉသီႇ ၽေးၽေးသႃႇသႃႇ သီႇ မၼ်းတေၼႆႉ သိင်ႇသိင်ႇသုတ်း ႁႃၼႆႉၵႄႈ ဝၢႆးလင်မၼ်းသိင်ႇသုတ်းၼႆႉ မၼ်းတီႈထွတ်ႈတီႈမႅတ်ႈ မၼ်းတီႈသူႇတွင်း မၢင်မႅတ်ႈမႆႈ မၼ်းတေသၼ်ႇတေသၼ်ႇတေ ၼႆႉၵူဝ်လႄႈ ၶဝ်ၵႆႉသိၼ်ႁႃၶူဝ်ၼႆႉ မႃးၶၢမ်ႇၼႆႉ ၵူဝ်မႃးၶဝ်ၵႆႉၼႆႉ ပဵၼ်ဝႃႈၵႄႈ ငိုၼ်းၶမ်းဢုၵ်ႉၸႃႇမၼ်းၼႆႉ ၶဝ်မၼ်းၼႆၼၼ်ႉၵေႃႈလႃႈ မၼ်းၼႃႇ လွင်ႈၶႅမ်ႉသႃႇၼႆႉ တီႈမႅင်းၼမ်ဝႃႈ သမ်ႇမႃႇဢႃႇၸီႇဝၼႆႉ မီးႁဵတ်းသီႇ မိတ်ႉသဢႃႇၸီႇဝၼႆႉ မၼ်းတေႁဵတ်း ဢဝ်မႃးႁူႉသီႇ မၼ်းတၵႃႇ ဢုၵ်ႉၸႃႇမၼ်းၼႆႉ ၶဝ်ယင်းၼႃႇ ၼႃႇ ဢေႃႈ တႃႇတူႉသုမ်း ၼႆသီႇ ၶိုင်ဢၼ်မႃးၸႂ်ႉ မူႇၶူဝ်ႇၶဝ်ၵိၼ်သီႇ တီႈဢၼ်ၼႃႇ မူႇထုႁႂ်ႈမႃး ႁႂ်ႈသီႇငၢႆႈ တူႉသုမ်းၼမ်ဝႃႈ သတိၼႆႉ မၼ်းလႄႈၵေႃႈ တီႈမႃးယင်းၼမ်ဝႃႈ ပိၺ်ႇၺႃႇၼႆႉ မႃးလႃႈ ၵႃႈမိူဝ်ႈ ၸၼႃႇၸၼွင်ႇ မႃးလႃႈ မူႇသီႇၼႆႉတူႉ ပမႃႇၼႆႉ ၸႃႉမႃးသီႇလႃႈ မူႇသီႇၼႆႉတူႉ ဢၼ်ၼိုင်ႈ ၵူၼ်းဢၼ်ၼႆႉ ၵူဝ်လႄႈ ၶဝ်ဝႆႉ သိၼ်ႁႃၶူဝ်ၼႆႉ မႃးၶၢမ်ႇၼႆႉ ၶိုၼ်းသမ်ႉၼႃႇ ၵဝ်သွင်ၼႆႉ ယႃႇ မၼ်းမႆႈ ဝႃႈၼႆဝႃႈ မႆႈၵႃႈၼႃႇ ၼႆဝႃႈလႃႈ သႂ်ႇႁူင်းသတၢင်ႇ ဢၼ်မၼ်းၼႆႉ မၼ်းလႃႈ မၼ်းတေႃႇမႃး ၵွပ်ႈပိူဝ်ႈမၼ်းသေလႃႈ ၵွပ်ႈပိူဝ်ႈငၢႆႈ သိၼ်ႁႃႈၶေႃႈၼႆႉ မႃးၶၢမ်ႈၼႆသေၼႃႇ ၵူၼ်းႁိူၼ်းၶဝ်ၵေႃႈ ပေႃးမီးၼႃႇ ပီႈၼွင်ႉၺႃးတီႈသုၼ်ႇၼၼ်ႉ တင်းတီႈယၢပ်ႇလူင်ၵႂႃႇမိူဝ်းလႃႈ သႂ်ႇဝၼ်းသတၢင်ႇ ဢၼ်မီးၼႆႉၼႆႉၼႃႇ မၼ်းၼႃႇ တဝ်ႈမႃး တဝ်ႈယၢပ်ႇ တဝ်ႈယၢပ်ႇ ၵွပ်ႈပိူဝ်ႈၼႆသေ သွင်ၼႆႉ ၵႃႈလႃႈ သႂ်ႇဝၼ်းသတၢင်ႇ ဢၼ်မီးၼႆႉ မႆႈၵၢၼ်ၼႃႇ ဝႃႈလႃႈ တၼ်းၼႆႉ သၢမ်ၼႆႉ ၵႃႈမၼ်းတီႈဢၼ်ငၢႆႈ ၵႃးပုင်ၵႃးပွႆႇၼႃႇ မၼ်းလႃႈမႃးလႄႈ ဝႃႈလႃႈ တီႈၶၢင်ႈၵႃႈ ဢၼႃႇၸႃႇပႃႇၼႆႉ သိၼ်ၼေႃႇမႃးၶၢမ်ႈ လႃႈလႃႈလူင်လူင်ဢီးဢူး ၶႃတူဝ်မၼ်းပတ်းတူဝ်ၸႂ်ဢီးဢူး ၸၼႃႇၸၼွင်ႇဢလႃႇ ၵႃႇမေႇသု မိသႃႇ မုသႃႇဝႃႇတႃႇ သုရႃႇမေႇရယႃႇ ၼႆသေ ဢူး ၼႆသေ ၽႂ်ဝႃႈလႃႈ မၼ်းၼႆႉ မႆႈလႅင်းသေ မၼ်းၼႆႉ မႃးမတ်ႉမႃးယမ်ႉသေၼႃႇ ၵွပ်ႈပိူဝ်ႈၼႆသေ မၼ်းမႆႈဢၼ်မတ်ႉဢၼ်ယမ်ႉၼႆႉ တီႈမႅင်း ၼၼ်ႉ ၵွပ်ႈပိူဝ်ႈၼႆသေၼႃႇ သၢမ်ၼႆႉ ၵႃႈမၼ်းၵႃးပုင်ၵႃးပွႆႇ တီႈငၢႆႈ မႆႈတိင်ႇၼႃႇ မႆႈၼႃႇ ၼင်ႇဝႃႈလႃႈ မၼ်းၵႃးတီႈမၼ်းပဵၼ်ၼမ် ဝႃႈၵူၼ်းၼၼ်ႉ ငၢႆႈသိၼ်မႃးၶၢမ်ႈၼႆႉ ႁႂ်ႈသီၼမ်ႇပေႃးၼႆႉ ၵႃႈမိူဝ်ႈသိင်ႇမိူဝ်ႈသုတ်းၼႆႉ မၼ်းလႃႈမေႃႁႃ ၼပ်ႉသိင်ႇၵိုတ်းၵိုတ်းၵိုတ်းလႄႈ မၼ်းလႃႈငၢႆႈ တၼ်းၼႆႉတၢႆ မိူဝ်ႈဢၶိင်းတၢႆယဝ်ႉၵႃႈလႃႈ ပေႃးလႃႈ ငၢႆႈဢပႃႇယႃႇ ဢပႃႇယႃႇသီႇၵူင်ႇၼႃႇမႆႈ မၼ်းၸင်ႇလႆႈတီႈပဵၼ်ဢသုရႃႇ တီႈပဵၼ်ၽီလူဝ်ႇၽီၽၢႆႇ ငၢႆႈ မၼ်းၸင်ႇလႆႈလႃႈ တီႈပဵၼ်ၼိူဝ်မိူဝ်းသတ်ႉတဝႃႇ မၼ်းၸင်ႇလႆႈလႃႈ ဝႃႈၼႆဝႃႈ တီႈပဵၼ်ၼႃႇ ပိတ်ႉတႃႇ မၼ်းၸင်ႇလႆႈၵႃႈငရၢႆး ငၢႆႈသီႇ ငၢႆႈ ဝၢႆးလင်မၼ်းတၢႆယဝ်ႉလႃႈ မႃးလင်မၼ်းတၵႃႈႁၼ်ၼမ်ႉပေႃးၼႆ ၵွပ်ႈပိူဝ်ႈၼႆသေၼႃႇ ၽြႃးသင်ႇလႄႈ သူၸဝ်ႈ ၽြႃးၸဝ်ႈမႆႈ ထွမ်ႇတြႃး မူၼ်ႈတြႃး ၶမ်ႈတူဝ်ၸဝ်ႈ ၼႆသေ ၽြႃးၸဝ်ႈမႆႈ ႁၼ်ၼႆလၢင်ႇၸႂ်ဢဝ် မၼ်းၼႆႉ ပုတ်ႉထၵႃႇတူဝ် ၸဝ်ႈၼွႆႉၼူၵ်ႉႁူဝ်ပႃႉ ၶိုၼ်ႈၸမ်ႉ ၼၢင်းၸွႆႈၶၢင်ႈႁူဝ်ပႃႉ သွင်ၶႃႈသွင်ၸဝ်ႈ ၶိုၼ်ႈၸမ်ႉ တင်းႁိူၼ်းတင်းယေး ပီႈၼွင်ႉၺႃးတီႈ သူၺ်ႇမဵဝ်း ၶိုၼ်ႈၸမ်ႉ တၵႃႇ ပုတ်ႉထၵႃႇ မႄႈတၵႃႇ မၢင်သူလွင်ႈတူႈၶဝ် ၶိုၼ်ႈၸမ်ႉ ၼၵဝ်ႇၵႃႇ ပုတ်ႉထၵႃႇတူဝ် မႄႈတၵႃႇတူဝ် ၵႃႇပတဝ်ႇ ၸဝ်ႈၽူႈမႃး သူၸဝ်ႈတင်းမိူင်းၵေႃႈ မၼ်းၼႆႉ ၵွပ်ႈပိူဝ်ႈငၢႆႈ ၸဝ်ႈၼွႆႉၼူၵ်ႉႁူဝ်ပႃႉ ၶိုၼ်ႈၸမ်ႉ မႄႈတၵႃႇတူဝ် ၼၢင်းၸွႆႈၶၢင်ႈႁူဝ်ပႃႉ ၶဝ်ၸဝ်ႈ မၼ်းၼႆႉ ႁဵတ်းပွႆႇလူင် ပွႆႇထွတ်ႈ ပွႆႇမႅၼ်ႈၼႆႉ မႆႈ သူၸဝ်ႈတင်းမိူင်းၵေႃႈလႃႈ ဢၵျူဝ်းၼႃႇ ဢၵျူဝ်း ႁႃၸႃႉ ႁႃၸွင်ႇၼႃႇ ဢၼ်ၼႆႉ တင်းမိူင်းမႆႈဢေႃႈ ၵူႈၵူႈၵူႈႁူဝ်ၵူၼ်း မႆႈဢေႃႈ တြႃးၶမ်ႈတူဝ်ၸဝ်ႈ ႁၼ်ၼႆႉ တႄႉၵႃႈၸဝ်ႈ ပွင်ၵၢင်ၶူဝ်ၵတႃႇ ၼႆႉသေ ဢၵျူဝ်း ႁႃၸႃႉ ႁႃၸွင်ႇ ဢၼ်ၼႆႉ ႁူမ်ၸႃႉမႃးၵမ်ႉၵတႃႇ ၼႆႉသေ ဢၵျူဝ်း ဢမျႃး ဝူၺ်းႁႂ်ႈမႆႈဢေႃႈ သပ်ႉပိတိယေႃး ဝိဝႃႇၸၼ်ႇတု သပ်ႉပရေႃးၵေႃး ဝိၼႃႇသတု မႃႇတေႇ ၽဝတ်ႉတဝၼ်ႇတရႃႇယေႃး သုၶီႇ တီႇၶႃႇယုၵေႃး ၽဝ ဢၽိဝႃႇတၼႃႇသီလိသ်သ ၼိၸ်ႉၸ ဝုတ်ႉထႃႇပၸႃႇယိၼေႃး ၸတ်ႉတႃႇရေႃး ထမ်ႇမႃႇ ဝတ်ႉထၼ်ႇတိ ဢႃႇယု ဝၼ်ႇၼေႃး သုၶင်ႇ ပလင်ႇတိ။